หรือบัตร 30 บาท เป็นสิทธิหลักประกันสุขภาพตามกฎหมายที่ช่วยคุ้มครองคนไทยทุกคน ให้เข้าถึงบริการสุขภาพที่จำเป็น โดยไม่ต้องเสียค่าใช้จ่ายเลยนะ ครอบคลุมทั้งการรักษาพยาบาล การป้องกันโรค การฟื้นฟูสมรรถภาพทางการแพทย์ เรียกว่าช่วยให้คนไทยอุ่นใจกันเลยทีเดียว สอบถามเพิ่มเติม สายด่วน สปสช. 1330 ทุกคน เร็วๆ ทุกคน เก็บของเร็วๆ แผ่นดินไหวแล้ว แผ่นดินไหว เดี๋ยวพี่ เดี๋ยวก่อน จะรีบไปไหน เก็บของไปไหนพี่ เนี่ย พี่ดูในข่าวเขาทำคลิปมานะว่าจังหวัดเราเนี่ย แผ่นดินจะไหว พี่ยังไม่มีแฟนเลยเนี่ย กลัวตายมากเลยเนี่ย ไม่อยากตาย เอ้าพี่ ไปฟังข่าวปลอมมาอีกแล้วเหรอ ทำไมพี่ไม่ไปดูข้อมูลแผ่นดินไหวที่แอป Earthquake หรือว่า Thai Disaster Alert อ่ะ เขาบอกข้อมูลหมดเลยว่าสถานการณ์แบบไหนระดับไหนต้องทำตัวยังไงบ้าง อีกอย่างถ้ามือถือพี่ไม่มีเน็ตเนี่ย เขาจะมี Cell Broadcast ส่งข้อความแจ้งเตือนมาที่โทรศัพท์พี่โดยตรงเลย พร้อมข้อปฏิบัติด้วย เหลือแค่พี่ปฏิบัติตามนั่นแหละ ต้องใจเย็นๆ ลงละ ขอบคุณมากนะน้อง โอเค รู้ทันสาธารณภัย ห่างไกลความเสียหาย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ ၸွင်ႇႁူႉၶႃႈႁိုဝ် ပွတ်းႁွင်ႇၸိုင်ႈထႆး ႁူပ်ႉထူပ်းၺႃးပၼ်ႁႃၵၢၼ်ၽဝ် သုင်ႁႅင်းတိူဝ်းလိူဝ်သေ 10 လၢၼ်ႉႁႆႈ။ ႁူဝ်ပၢၵ်ႇမၼ်း 90% ၾႆးမႆႈပႃႇထိူၼ်ႇၼၼ်ႉ လုၵ်ႉတီႈၵူၼ်းႁဝ်းၶႃႈၽဝ် ႁႃတၢင်းၵိၼ်တၢင်းယမ်ႉ ယႃႈယႃၼႂ်းထိူၼ်ႇၶိူဝ်း လႄႈၵၢၼ်ၽဝ်ဝၢႆးလိူဝ်သေ ႁဵတ်းၵၢၼ်ႁႆႈၵၢၼ်သူၼ် ဢမ်ႇဝႃႈတေပဵၼ် ၽိူင်း တူၼ်ႈၶဝ်ႈ တူၼ်ႈၶဝ်ႈၵၢပ်ႇ ဢၼ်ၽုၵ်ႇလဵင်ႉတူဝ်သတ်းၼၼ်ႉ ၼႆႉယဝ်ႉၶႃႈ ပဵၼ်ပၼ်ႁႃႁဵတ်းႁႂ်ႈၵိူတ်ႇမွၵ်ႇၵႂၼ်းၵွင်ႉ PM 2.5 ပဵၼ်ၽေးႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီႁဝ်းၶႃႈ ဢသၢၵ်ႈႁဝ်းၶႃႈၵေႃႈတေပွတ်း တုမ်ႉတိူဝ်ႉထိုင်တၢင်းပဵၼ်ပွတ်ႇ တၢင်းပဵၼ်ၵႅၼ်ႇသႃႇ တၢင်းပဵၼ်ႁူဝ်ၸႂ်လႄႈ ဢွၵ်းဢေႃ လူႉၵွႆလႆႈၼႆၶႃႈ။ ႁွင်ႈၵၢၼ်ပၢႆးသၢႆႈလႄႈထႅၵ်ႉၼူဝ်ႇလူဝ်ႇၸီႇတင်းမိူင်းၸိုင်ႈထႆး ယွၼ်းၽိတ်ႈမွၵ်ႇႁႂ်ႈပေႃႈမႄႈပီႈၼွင်ႉၶဝ် ၵိုတ်းလိုဝ်ႈၵၢၼ်ၽဝ် ပၼ်ၸၼ်ႉလူမ်းသႅၼ်ႈသႂ်ဢၼ်လီ တႃႇလုၵ်ႈတႃႇလၢၼ်ႁဝ်းၶႃႈ ၸွမ်းတွၼ်ႈၶူင်းၵၢၼ်ဝၢင်းၽႅၼ်ၵၢၼ်ၸႂ်ႉတီႈလိၼ် တႃႇတေလူတ်းယွမ်းၾုၼ်ႇ PM 2.5 လူၺ်ႈတၢင်းမုင်ႈမွင်းႁႂ်ႈလီသေ ဝ.ช. สำนักงานวิจัยแห่งชาติ ယွၼ်းၽိတ်ႈမွၵ်ႇပီႈၼွင်ႉႁဝ်းၶဝ်မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇ မွၵ်ႇၵႂၼ်းၵွင်ႉၵႂၼ်းမူဝ်းလႄႈၾုၼ်ႇလဵၵ်ႉလဵၵ်ႉ PM 2.5 ၶႃႈ။ သင်ဝႃႈထူပ်းႁၼ်ၾႆးမႆႈ ၵပ်းသိုပ်ႇၵႂႃႇတိူင်ႇလၢတ်ႈလႆႈတီႈဢွင်ႈတီႈၵႄႈလိတ်ႈပၼ်ႁႃၾႆးမႆႈပႃႇထိူၼ်ႇလႄႈမွၵ်ႇၵႂၼ်း ၸႄႈတွၼ်ႈၵဵင်းမႂ်ႇ မၢႆၾူၼ်း 053-112-808 ၼႆၶႃႈဢေႃႈ။ ၸႄႈတွၼ်ႈၵဵင်းမႂ်ႇၶႃႈ ဢွၵ်ႇပၵ်းပိူင်မၢႆမီႈ ႁႄႉၵင်ႈၵႄႈလိတ်ႈပၼ်ႁႃ မွၵ်ႇၵႂၼ်းၵွင်ႉၵႂၼ်းမူဝ်းလႄႈၾုၼ်ႇလဵၵ်ႉလဵၵ်ႉ PM 2.5 ၼႂ်းပိုၼ်ႉတီႈတီႈလႂ်ဢၼ်ဢမ်ႇလႆႈၶႂၢင်ႉႁႂ်ႈၽဝ် ၽၢၼ်ႇမႃးတီႈဢႅပ်ႉပလီႇၶေးသျိၼ်း ၾႆးလီ ႁၢမ်ႈၽဝ်ၵမ်းလဵဝ်ၼႆၼၼ်ႉၶႃႈ။ ယႃႇပေၽဝ်လႃးလႃး ဢမ်ႇဝႃႈတေပဵၼ်တီႈၵၢင်ပၢင်ႇ ဢွင်ႈတီႈႁၢမ်ႈၽဝ်ၵူၺ်းယွႆႈယုၵ်းယၵ်း မႆႉမႆႉမႆႉတွၵ်ႇ ၵူႈဢၼ်ၼႆၶႃႈဢေႃႈ။ တႄႇဢဝ်ဝၼ်းထီႉ 1 လိူၼ် 1 ဢိင်းၵလဵတ်ႈ 2026 တေႃႇထိုင် ဝၼ်းထီႉ 31 လိူၼ် 5 2026 ၼႆႉ ၽူႈလႂ်ၽႂ်ႁဵတ်းၽိတ်းပၵ်းပိူင် တေၺႃးတူဝ်တၢမ်ႇတၢင်းၽိတ်းၸွမ်းၼင်ႇပၵ်းပိူင်မၢႆမီႈၵမ်းလဵဝ်ၼႆၼၼ်ႉၶႃႈ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ႁွင်ႈၵၢၼ်ထၢၼ်ထႃၼႃႉၵေႃႈၵပ်းသိုပ်ႇၸႄႈတွၼ်ႈၵဵင်းမႂ်ႇ မႃးႁူမ်ႈပဵၼ်ၸုမ်းလဵဝ်ၵၼ်တင်းၸႄႈတွၼ်ႈၵဵင်းမႂ်ႇ ႁူမ်ႈၵၼ်ႁၵ်ႉသႃသၽႃႇဝႃႉၾိင်ႈတိုၼ်းပဵၼ် ႁဵတ်းႁႂ်ႈၸၼ်ႉလူမ်းထူၺ်ႈၸႂ်ဢၼ်လီ တွင်ႉၾႃႉသႅၼ်ႈသႂ် ဢမ်ႇမီးမွၵ်ႇၵႂၼ်းၵွင်ႉၵႂၼ်းမူဝ်း။ ၸွင်ႇႁူႉၶႃႈႁိုဝ် ၵႂၼ်းမူဝ်းၵႂၼ်းၾႆးဢၼ်ၽဝ်ယူႇတီႈၵၢင်ပၢင်ႇၼၼ်ႉ ဢမ်ႇလႆႈႁၢႆၵႂႃႇတၢင်းလႂ်။ မၼ်းတေပဵၼ်ၾုၼ်ႇ PM 2.5 သေ ၶိုၼ်းမႃးႁဵတ်းႁၢႆႉပၢႆးယူႇလီႁဝ်းၶႃႈၶိုၼ်းၼႆၶႃႈဢေႃႈ။ လွင်ႈလူတ်းယွမ်းပၼ်ႁႃၸိူင်ႉၼႆၼႆႉ ဢမ်ႇယၢပ်ႇၶႃႈ။ ငိူင်ႉဝႄႈဢမ်ႇၽဝ်ယုၵ်းယၵ်းမႂ်မႆႉ တူၼ်ႈယိူဝ်ႈတူၼ်ႈၶဝ်ႈၵၢပ်ႇၼႂ်းႁႆႈၼႂ်းသူၼ်ႁဝ်း ပိၼ်ႇမႃးၵွင်ဝႆႉၸွမ်းၵၼ်သေ ႁဵတ်းပဵၼ်ၾုၼ်ႇသၽႃႇဝႃႉ ဢမ်ႇၼၼ် ၸႅၵ်ႇၽႄယုၵ်းယၵ်းႁႂ်ႈမၼ်းပေႃးထုၵ်ႇမႅၼ်ႈ။ ဢိၵ်ႇပႃးတင်းႁူမ်ႈမိုဝ်းၵၼ်ၾၢင်ႉတူၺ်းၾႆးမႆႈပႃႇထိူၼ်ႇ ႁဝ်းၶႃႈထုၵ်ႇလီလႆႈၽုၵ်ႇတူၼ်ႈမႆႉၼမ်ၼမ် ၽိူမ်ႉပၼ်ပိုၼ်ႉတီႈသီၶဵဝ် ႁဵတ်းႁႂ်ႈၸၼ်ႉလူမ်းသႅၼ်ႈသႂ်တႃႇႁဝ်းၵူႈၵေႃႉ။ လူၺ်ႈတၢင်းမုင်ႈမွင်းႁႂ်ႈလီသေ ထၢၼ်ထႃၼႃႉၵေႃႈၵပ်းသိုပ်ႇပိုၼ်ၽၢဝ်ႇ တီႈ 3 กรมประชาสัมพันธ์ ပီႈၼွင်ႉ ၼွင်ႉၶဝ် သူၼ်ၸႂ်ၶႂ်ႈပိုၼ်ၽၢဝ်ႇ ၽၢၼ်ႇတၢင်းႁူင်းပွႆႇသဵင် သဝထ ၵဵင်းမႂ်ႇ ပၼ်တၢင်းႁူႉ ႁူမ်ႈပႃးတင်းမီးတင်းသိူဝ်း ထွမ်ႇၸႅင်ႈလႅင်းလီ ၵႂႃႇၵႆ ၼႂ်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၵပ်းသိုပ်ႇမႃးလႆႈတီႈ သဝထ ၵဵင်းမႂ်ႇ မၢႆၾူၼ်း 053-276-068 လႄႈ 092-246-8579။ ပီႈၼွင်ႉႁဝ်းတင်းလၢႆ ႁႂ်ႈၶတ်းၸိုၼ်ႈသႃႇၸႂ်။ ပီႈၼွင်ႉႁဝ်းတင်းလၢႆ ႁႂ်ႈၶိုၼ်ႈယႂ်ႇမႂ်ႇသုင် မႂ်ႇသုင် မႂ်ႇသုင် ပီႈၼွင်ႉဢိူၺ်း ႁဝ်းႁူမ်ႈၵၼ်ၸေႃႇသိူဝ်း လႃႇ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  ႁဝ်းႁူမ်ႈၵၼ်ၸေႃႇသိူဝ်း။ ပီႈၼွင်ႉတႆးတင်းလၢႆ ႁွင်ႉဝႆႉၶဝ်ႈဢွၵ်ႇၵၼ်။ ပီႈၼွင်ႉတႆးတင်းလၢႆ ႁဝ်းႁၵ်ႉႁွမ်ၵၼ်။ မႂ်ႇသုင် မႂ်ႇသုင် ပီႈၼွင်ႉဢိူၺ်း ႁဝ်းႁူမ်ႈၵၼ်ၸေႃႇသိူဝ်း လႃႇလႃႇလႃႇ ႁဝ်းႁူမ်ႈၵၼ်ၸေႃႇသိူဝ်း။ ႁူမ်ႈၵၼ် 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 ၵိၼ်ၸင်ႇဝၢၼ် ဝၢၼ် ဝၢၼ်။ ႁူမ်ႈၵၼ် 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 ႁၼ်ၸင်ႇမဝ် မဝ် မဝ်။ ႁူမ်ႈၵၼ် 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 ဢဝ်ၸင်ႇလႆႈ။ မႂ်ႇသုင် မႂ်ႇသုင် ႁဝ်းတင်းလၢႆ လႃႇလႃႇလႃႇ။ မႂ်ႇသုင် မႂ်ႇသုင် ႁဝ်းတင်းလၢႆ လႃႇလႃႇလႃႇ။ ပီႈၼွင်ႉႁဝ်းတင်းလၢႆ ႁႂ်ႈၵတ်းၸိုၼ်ႈသႃႇၸႂ်။ ပီႈၼွင်ႉႁဝ်းတင်းလၢႆ ႁႂ်ႈၶိုၼ်ႈယႂ်ႇမႂ်ႇသုင် မႂ်ႇသုင် မႂ်ႇသုင် ပီႈၼွင်ႉဢိူၺ်း ႁဝ်းႁူမ်ႈၵၼ်ၸေႃႇသိူဝ်း လႃႇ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  ႁဝ်းႁူမ်ႈၵၼ်ၸေႃႇသိူဝ်း။ ပီႈၼွင်ႉတႆးတင်းလၢႆ ႁွင်ႉဝႆႉၶဝ်ႈဢွၵ်ႇၵၼ်။ ပီႈၼွင်ႉတႆးတင်းလၢႆ ႁဝ်းႁၵ်ႉႁွမ်ၵၼ်။ မႂ်ႇသုင် မႂ်ႇသုင် ပီႈၼွင်ႉဢိူၺ်း ႁဝ်းႁူမ်ႈၵၼ်ၸေႃႇသိူဝ်း လႃႇလႃႇလႃႇ ႁဝ်းႁူမ်ႈၵၼ်ၸေႃႇသိူဝ်း။ ႁူမ်ႈၵၼ် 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 ၵိၼ်ၸင်ႇဝၢၼ် ဝၢၼ် ဝၢၼ်။ ႁူမ်ႈၵၼ် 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 ႁၢင်ႈၸင်ႇမဝ် မဝ် မဝ်။ ႁူမ်ႈၵၼ် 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 ဢဝ်ၸင်ႇလႆႈ။ မႂ်ႇသုင် မႂ်ႇသုင် ႁဝ်းတင်းလၢႆ လႃႇလႃႇလႃႇ။ မႂ်ႇသုင် မႂ်ႇသုင် ႁဝ်းတင်းလၢႆ လႃႇလႃႇလႃႇ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇႁဝ်းၶႃႈ တင်းသဵင်ႈၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶႃႈႁဝ်း မူဝ်ၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် တီႈႁူင်းပွႆႇသဵင် ႁပ်ႉၵၢၼ်ၶုၼ်ၸွမ်းၵၼ်တီႈၼႆႈ တီႈ AM 1476 ၵီႇလူဝ်ႇႁၢတ်ႉ ရေႇတီႇယူဝ်ႇထႆးလႅၼ်း ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူင်းပွႆႇသဵင်ၵဵင်းမႂ်ႇ ဢွင်ႈတီႈမိူင်းၸိုင်ႈထႆး ၸႄႈတွၼ်ႈၵဵင်းမႂ်ႇ ၸွမ်းၵၼ်တီႈၼႆႈ ၼႆၼၼ်ႉၶႃႈဢေႃႈ။ ႁူပ်ႉထူပ်းၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ ထိုင်မႃးၼႂ်းဝၼ်းပုတ်ႉထီႉ 1 လိူၼ်ထူၼ်ႈ 4 2026 ပီပုတ်ႉထ 2569 ပီတႆး 2120 ပီၵေႃးၸႃႇ 1387 ၶု ၼႆၼၼ်ႉၶႃႈ။ ယူႇပဵၼ်ဢူၺ်းၵေႃႉဢူၺ်းသႄႈၸွမ်းၵၼ် ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်လိူၼ်မႂ်ႇၼႆၶႃႈ ပဵၼ်လိူၼ် 5 ပဵၼ်လိူၼ် 5 မႂ်ႇ 14 ၶမ်ႈ ၼႂ်းဝၼ်းမိူဝ်ႈၼႆႉ ထိုင်မႃးၸိူင်ႉၼင်ႇၼႆၶႃႈၼေႃႈ။ ယူႇပဵၼ်ဢူၺ်းၵေႃႉဢူၺ်းသေႇၸွမ်းၵၼ် ၸွမ်းၼင်ႇတၢင်းမိူင်းၸိုင်ႈထႆးတီႈၼႆႈ သမ်ႉပဵၼ်လိူၼ်တႄႇမႂ်ႇ ၼႂ်းလိူၼ် 1 ပဵၼ်လိူၼ် 4 ၼႆႉၼႆၶႃႈ။ ပေႃးထိုင်မႃးၼႂ်းလိူၼ် 1 လိူၼ် 4 ၵူႈပီပီၼၼ်ႉၼႆ ပိူၼ်ႈၵေႃႈတေမၵ်းမၼ်ႈဝႆႉ ပဵၼ်ဝၼ်းဢၼ်လမ်ႇလွင်ႈ တၢင်းမိူင်းၸိုင်ႈထႆးၼႆၼၼ်ႉၶႃႈဢေႃႈ။ ပီႈၼွင်ႉႁဝ်းၶဝ်ၶႃႈ ပဵၼ်ဝၼ်းဢီႈသင်ၽွင်ႈလႃႇၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ မႃးထွမ်ႇၸွမ်းၵၼ်ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ၵေႃႈတေပဵၼ်ဝၼ်း ဢၼ်လမ်ႇလွင်ႈတႄႉတႄႉၼႆၼၼ်ႉၶႃႈဢေႃႈ။ ၵေႃႈတေပဵၼ်ဝၼ်းဢၼ်ပိူၼ်ႈႁွင်ႉဝႃႈ ဝၼ်းႁၢပ်ႇၶႃႈၶုၼ်မိူင်းၼႆၼၼ်ႉၶႃႈ วันข้าราชการพลเรือน ၼႆၶႃႈ။ ပဵၼ်ဝၼ်းဢၼ်လမ်ႇလွင်ႈ တွၼ်ႈတႃႇၵူၼ်းဢၼ်ႁဵတ်းၵၢၼ် ႁၢပ်ႇၵၢၼ်ၶုၼ်ၶဝ်ပတ်းပိုၼ်ႉ တၢင်းမိူင်းၸိုင်ႈထႆးၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈတေပဵၼ်ထႅင်ႈဢၼ်ၼိုင်ႈ ပဵၼ်ဝၼ်းၶွပ်ႈၶူပ်ႇ 134 ပီၼႆၶႃႈ ႁွင်ႈၵၢၼ်ၽၢႆႇกระทรวงมหาดไทย ၼႆၶႃႈ ဢၼ်တီႈပိူၼ်ႈၶိုင်ပွင်ႁဵတ်းသၢင်ႈမႃးၼႆၶႃႈၼေႃႈ။ ယဝ်ႉၵေႃႈပဵၼ်ဝၼ်းဢၼ်လမ်ႇလွင်ႈ ပဵၼ်ဝၼ်းဢၼ်ပိူၼ်ႈပိုၼ်ၽၢဝ်ႇဝႆႉဝႃႈ ဢမ်ႇမီးၶႃႈၸႂ်ႉ ပိူၼ်ႈႁွင်ႉဝႃႈ วันเลิกทาส ၼႆၼၼ်ႉၶႃႈ။ တႃႇတေဝူၼ်ႉၶွပ်ႈၶိုၼ်းၵုင်ႇမုၼ် พระมหากรุณาธิคุณ ၼႆၶႃႈ ၸဝ်ႈႁေႃၶမ်းႁဝ်းၶဝ် ၼႂ်းတူၼ်ထီႉႁႃႈ တေဢွၵ်ႇမႃးပိုၼ်ၽၢဝ်ႇဝႆႉဝႃႈ ဝၼ်းထီႉ 1 လိူၼ် 4 2448 ဢၼ်ပူၼ်ႉမႃးၼၼ်ႉ ပဵၼ်ဝၼ်းဢၼ်တီႈ ဢမ်ႇပၼ်ႁဵတ်းၵၢၼ် တေလႆႈဝႃႈ ပိူၼ်ႈလိုဝ်ႈပၼ်ဝၼ်းဢၼ်ႁဵတ်းပဵၼ်ၶီႈၶႃႈ ႁဵတ်းၸိူင်ႉၼႆၶႃႈ ပီႈၼွင်ႉၶဝ်ၶႃႈ။ မၼ်းတေပဵၼ်ၸိူင်ႉၼႆၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈၼၼ်လႄႈ ၼၼ်ႉၵေႃႈတေပဵၼ်ဝၼ်းဢၼ်လမ်ႇလွင်ႈတႄႉတႄႉၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်။ ၽၢၵ်ႇဝႆႉပၼ်ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈ ယိၼ်းထွမ်ႇၸွမ်းၵၼ်။ မိူဝ်ႈၼႆႉၵေႃႈ တေလႆႈဝႃႈပဵၼ်ဝၼ်းဢၼ်လမ်ႇလွင်ႈ လၢႆလၢႆဝၼ်းမိူၼ်ၵၼ်ၼႆၼၼ်ႉၶႃႈ။ ၵေႃႈမႃးၽၢၵ်ႇတွၼ်ႈတူၺ်းထိုင် ႁႂ်ႈလႆႈႁပ်ႉႁူႉထိုင်ၵၼ်ၸိူင်ႉၼင်ႇၼႆၸွမ်းၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈပဵၼ်ဝၼ်းဢၼ်လမ်ႇလွင်ႈ တွၼ်ႈတႃႇပဵၼ်ၵူၼ်းဢၼ်ႁဵတ်းၵၢၼ်ၶႃႈၶုၼ်မိူင်း ဢမ်ႇၼၼ်ၵေႃႈ ႁၢပ်ႇၵၢၼ်ၶုၼ်ၸိုင်ႈထႆးၼႆၼၼ်ႉၶႃႈ။ ၵွပ်ႈၼၼ် ပီႈၼွင်ႉၶဝ် တေလႆႈႁၼ်ဝႃႈ မိူဝ်ႈၼႆႉ ၶၢဝ်ႇယိင်းမေႃၶၢဝ်ႇၼူၼ်းၼႆႉၶႃႈၼေႃႈ တေလႆႈသႂ်ႇၶူဝ်းၼုင်ႈတၢင်းဝႆႉ ဢၼ်ပဵၼ်ၵူၼ်းဢၼ်ႁဵတ်းၵၢၼ်ႁၢပ်ႇၵၢၼ်ၶုၼ် ၶႃႈၶုၼ်မိူင်း တၢင်းမိူင်းၸိုင်ႈထႆး ဢၼ်ပိူၼ်ႈႁွင်ႉဝႃႈ วันข้าราชการพลเรือน ၼႆၼၼ်ႉၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင်ၵၼ်။ မၢင်ၵေႃႉထၢမ်ဝႃႈ ၶူဝ်းသီၼႆႉၼၼ်ႉ တေပဵၼ်ၶူဝ်းတွၼ်ႈတႃႇၶူးသွၼ်ႁႃႉၼႆ ဢမ်ႇၵႃးဝႃႈပဵၼ်ၶူးသွၼ်ၵူၺ်းၼႆၼၼ်ႉၶႃႈ။ ၵူၼ်းဢၼ်ႁဵတ်းၵၢၼ်ႁၢပ်ႇၵၢၼ်ၶုၼ် ဢၸူဝ်းယႃႉ ၶႃႈၶုၼ်မိူင်းၼႆႉၼႆၶႃႈ မၼ်းတေမီးယူႇလၢႆလၢႆၾၢႆႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ၾၢႆႇႁၢပ်ႇၵၢၼ်ၶုၼ် ၾၢႆႇလႂ် ႁဝ်းၶႃႈသမ်ႉပဵၼ်ႁူင်းပွႆႇသဵင် ယူႇတီႈၽၢႆႇတႂ်ႈႁွင်ႈၵၢၼ်ၸွမ်ၽွင်းလူင် တၢင်းမိူင်းၸိုင်ႈထႆး กรมประชาสัมพันธ์ ၼႆသေ ၶိုင်ပွင်ႁဵတ်းသၢင်ႈၵႂႃႇ မၼ်းတေပႅၵ်ႇပိူင်ႈၵၼ်တီႈမၢႆမၼ်းဝႃႈၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈတီႈလၢႆတီႈလၢႆဢၼ် ၶိူင်ႈမၢႆမၼ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ မၢင်ၵေႃႉၵေႃႈတေလၢတ်ႈဝႃႈ ပဵၼ်ၶူးသွၼ်ႁႃႉ၊ မၢင်ၵေႃႉၵေႃႈပဵၼ်ၸဝ်ႈၼႃႈတီႈပလိၵ်ႈႁႃႉ ဢမ်ႇၸႂ်ႈၼႆၶႃႈၼေႃႈ။ ႁဵတ်းၵၢၼ်ႁူင်းပွႆႇသဵင် ၽူႈပိုၼ်ၽၢဝ်ႇမိူၼ်ၵၼ်ၵူၺ်း ၵူၺ်းၵႃႈႁဝ်းၶႃႈႁဵတ်းၵၢၼ်ႁွင်ႈၵၢၼ်ၽႂ်ႁွင်ႈၵၢၼ်မၼ်းၼႆၼၼ်ႉၶႃႈ။ ၽၢၵ်ႇတွၼ်ႈတူၺ်းထိုင်ၵၼ်ၸိူင်ႉၼင်ႇၼႆၶႃႈ။ ထွမ်ႇယူႇတီႈလႂ် တူၺ်းယူႇတီႈလႂ် ဢုပ်ႇဢူဝ်းတွင်ႈတၵ်ႉၸွမ်းၵၼ်လႆႈ ၼႂ်းဝၼ်းဢၼ်လမ်ႇလွင်ႈၸိူင်ႉၼင်ႇၼႆၼႆၼၼ်ႉၶႃႈ။ မိူဝ်ႈၵႆႈၵေႃႈလၢတ်ႈၵႂႃႇလူၺ်ႈဝၼ်းဢၼ်လမ်ႇလွင်ႈယဝ်ႉ။ ၵမ်းၼႆႉႁဝ်းၶႃႈမႃးတူၺ်းၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် ၵဵဝ်ႇၵပ်းလွင်ႈၶၢဝ်ႇၾုၼ်ႇ PM 2.5 ၼႆႉ တေႃႈလဵဝ်ၼႆႉ ၼမ်တိူဝ်းတႄႉတႄႉဝႃႈဝႃႈယဝ်ႉၼႆၼၼ်ႉၶႃႈၼေႃႈ။ တုမ်ႉတိူဝ်ႉထိုင်ပၢႆးယူႇလီ ဢမ်ႇဝႃႈတေပဵၼ်တၢင်းပဵၼ်ပွတ်ႇ တၢင်းပဵၼ်ႁူဝ်ၸႂ် သဵၼ်ႈလိူတ်ႈတိပ်ႇတၼ်ၼႆၼၼ်ႉၶႃႈ တၢင်းပဵၼ်ဢႆ တႃၸဵပ်းတႃလႅင်ဝႃႈ ၵူမ်ႈၵူမ်ႈၵၢႆႇၵၢႆႇဝႃႈ ၸဵမ်ၸိူင်ႉၼင်ႇၼႆၶႃႈ။ ပီႈၼွင်ႉၶဝ်လူဝ်ႇလႆႈၾၢင်ႉၵၼ်ဝႆႉ ငိူင်ႉဝႄႈသင်ပဵၼ်လႆႈ ဢမ်ႇတၢပ်ႈလူဝ်ႇဢွၵ်ႇၵႂႃႇတီႈၼႂ်းၵႄႈၵၢင်ပၢင်ႇ ဢၼ်မီးၾုၼ်ႇၵႂၼ်းၼမ်။ တၢင်းၸႄႈတွၼ်ႈၵဵင်းမႂ်ႇၼႆႉ ၼမ်တႄႉတႄႉၼႆၼၼ်ႉၶႃႈ။ တႃပေႃးမူဝ်းၼႆၶႃႈ တႃပေႃးသႅပ်ႇၼႆၶႃႈ တူၺ်းၵႂႃႇတၢင်းလႂ်ၵေႃႈ လွႆၵေႃႈ ပေႃးဢမ်ႇႁၼ်ယဝ်ႉၼႆၶႃႈၼေႃႈ။ ၽႂ်သိုဝ်ႈတႃမူဝ်းၼႆၶႃႈၼေႃႈ ၽႂ်သိုဝ်ႈတႃမူဝ်းႁမ်ႉ တူၺ်းၵႂႃႇတၢင်းလႂ်ၵေႃႈဢမ်ႇႁၼ်ၶႃႈ ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈၼေႃႈ။ တွင်ႈတၵ်ႉပီႈၼွင်ႉၶဝ် ဢၼ်တွင်ႈတၵ်ႉၵၼ်ၶဝ်ႈမႃးတင်းလၢႆလၢႆၾၢႆႇၸွမ်းၼႆၼၼ်ႉၶႃႈ။ မႂ်ႇသုင်ပီႈၵဵင်ႇၶမ်းၶႃႈ။ တွင်ႈတၵ်ႉမႂ်ႇသုင်ၸွမ်းၵၼ်ၸွမ်းၼႆၶႃႈ ၸႂ်ထိုင်မိူၼ်ၵၼ်ၶႃႈၼႃႇ။ ပီႈၵဵင်ႇၶမ်း တေႃႈလဵဝ်ယူႇဝႆႉတီႈလႂ်ၶႃႈ။ ယဝ်ႉၵေႃႈ ယုမ်ႉၼုမ်ႇလၢဝ် ၸႂ်ႈႁိုဝ် မိူဝ်ႈဝႃးပႆတူၺ်း ပီႈယူႇဢမ်ႇႁၼ်မႃးၼႆၶႃႈ။ ပီႈမူၵ်ႉၶၢဝ်ၼူၼ်း ဢမ်ႇယူႇလီၶႃႈ ပဵၼ်ၶူႈၼင်တႅၵ်ႇလိူတ်ႈၶႃႈ။ ယဝ်ႉၵေႃႈ ပဵၼ်ၶူႈၼင်တႅၵ်ႇလိူတ်ႈ လိူတ်ႈမၼ်းတေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈမၼ်းတုမ်ႉတိူဝ်ႉၼၼ်ႉၶႃႈၼႃႇ ၽွၼ်းတုမ်ႉယွၼ်ႈလွင်ႈၾုၼ်ႇမွၵ်ႇၵႂၼ်းၼႆႉၼႆၶႃႈၼေႃႈ။ ၵွပ်ႈၼၼ်လႄႈ ဢမ်ႇလႆႈမႃးမိူဝ်ႈဝႃး ယွၼ်းလိုဝ်ႈၶႃႈဢေႃႈ။ မိူဝ်ႈၼႆႉၵေႃႈ လႆႈမႃးႁူပ်ႉထူပ်းၸွမ်းပီႈၼွင်ႉၶဝ်ထႅင်ႈ လၢတ်ႈမႃးႁႂ်ႈၼႆ ၶူႈၼင်ၵေႃႈ ၶႂ်ႈတၼ်မႃးလွႆးလွႆး ဢဝ်ႁႂ်ႈၼႆၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ။ ပေႃးလႆႈမႃးတူၺ်းၼႆၶႃႈ တၢင်းၸႄႈတွၼ်ႈၵဵင်းမႂ်ႇၼႆႉ ယဝ်ႉၵေႃႈ မိူင်းပၢႆးၼႆႉ ၾုၼ်ႇၵႂၼ်းဝႃႈ ၾႆးမႆႈပႃႇထိူၼ်ႇၼႃႇ ၼမ်ႁႅင်းတိူဝ်းလိူဝ်သေပိူၼ်ႈၼႆၶႃႈ။ ယဝ်ႉၵေႃႈ ႁဵတ်းႁႂ်ႈၵူၼ်းၶႃႈဝၢၼ်ႈၵူၼ်းမိူင်း ၼႂ်းဝၢၼ်ႈၼႂ်းသူၼ်ၼႆႉ ယူႇယၢပ်ႇၼႅၼ်ႈၼႆၶႃႈၼေႃႈ။ တႃပေႃးၸဵပ်းပေႃးသႅပ်ႇလူင်ၵႂႃႇသဵင်ႈၼႆၶႃႈၼေႃႈ။ ဢၼ်ၼႆႉဢေႃႈၶႃႈ ၾၢင်ႉၵၼ်ဝႆႉၸွမ်းၼႆၶႃႈ။ ပိူၼ်ႈၵေႃႈၸွမ်းႁႃယူႇၶႃႈၼႃႇ ဝႃႈၾႆးမႆႈပႃႇထိူၼ်ႇလႆႈၸိူင်ႉႁိုဝ် ႁဵတ်းသင်လႄႈ ပိူၼ်ႈၵေႃႈၸုတ်ႇၾႆးမႆႈပႃႇထိူၼ်ႇ ပိူၼ်ႈၵေႃႈလမ်းၺွပ်းၵူၼ်းၸုတ်ႇမၼ်း ယဝ်ႉၵေႃႈ ၵႂႃႇမွတ်ႇၾႆးပၼ်ယူႇတႃႇသေႇၼႆၶႃႈ။ လၢႆလၢႆၾၢႆႇ ပိူၼ်ႈၵေႃႈႁၢင်ႈႁႅၼ်းၵၼ်ဝႆႉ ယဝ်ႉၵေႃႈ ပိူၼ်ႈတေမီးလွင်ႈၾူၼ်လူင်ၼႆၼၼ်ႉၶႃႈ။ ပိူၼ်ႈတေဢဝ်ႁိူဝ်းႁႄႇလီႇၶွပ်ႉတႃႇၼႆၶႃႈၼေႃႈ ႁိူဝ်းမိၼ်ႁႄႇလီႇၶွပ်ႉတႃႇၼႆႉ ၶိုၼ်ႈၵႂႃႇတၢင်းၼိူဝ်တၵ်းၼမ်ႉၼႆၵေႃႈ ၵႂႃႇႁဵတ်းပဵၼ်ၾုၼ်ႇ ၵႂႃႇႁဵတ်းၾူၼ်လူင်ၼႆၼၼ်ႉ။ ၼၼ်ႉၶႃႈ ႁႂ်ႈမၼ်းပဵၼ်ၾူၼ်တူၵ်းလူင်းမႃး ၼင်ႇႁိုဝ်ပေႃးတေလူတ်းယွမ်းၾုၼ်ႇ PM 2.5 ၼၼ်ႉၼႆၼၼ်ႉၶႃႈၼေႃႈ။ ၼႂ်းၶၢဝ်းတၢင်းမိူဝ်ႈၼႆႉၼၼ်ႉၼႆၶႃႈၼေႃႈ တီႈႁွတ်ႉသပွတ်ႉ တၢင်းပိုၼ်ႉတီႈ ၸႄႈတွၼ်ႈၵဵင်းမႂ်ႇ ၼႂ်းဝၼ်းထီႉ 1 လိူၼ်ထူၼ်ႈ 4 ၼႆႉ ၵၢင်ၼႂ်ၸဝ်ႉၼႆႉ ႁူပ်ႉႁၼ် 83 ဢွင်ႈတီႈၶႃႈ။ 83 ဢွင်ႈတီႈၼၼ်ႉ မီးတီႈလႂ်ၽွင်ႈလႃႇၼႆၶႃႈ တီႈတၢင်းလွႆတဝ်ႇ လွႆတဝ်ႇၼႆႉ ၺႃးၾႆးမႆႈပႃႇထိူၼ်ႇ ဢၼ်လိူတ်ႇဢၼ်မႆႈမၼ်းဝႆႉယူႇ 13 ဢွင်ႈတီႈ၊ မိူင်းႁွတ်ႈ ပႅတ်ႇတီႈ၊ သမိူင်း ပႅတ်ႇတီႈၶႃႈ၊ လွႆသၵဵတ်း ပႅတ်ႇတီႈ၊ မိူင်းပၢဝ်ႉ ၸဵတ်းတီႈ၊ မႄႈၸႅမ်ႇ ႁူၵ်းတီႈ၊ ၵဵင်းလၢဝ် ႁူၵ်းတီႈ၊ မႄႈတႅင် ႁူၵ်းတီႈၶႃႈ၊ ၸႆးပရၵၢၼ် ႁႃႈတီႈ၊ သၼ်ၵမ်ႇၽႅင် မီးယူႇ သီႇဢွင်ႈတီႈၼႆၶႃႈ။ မိူဝ်ႈဢွၼ်တၢင်း 4-5 ဝၼ်းပူၼ်ႉမႃးၼၼ်ႉၶႃႈၼႃႇ 3 ဝၼ်း 4 ဝၼ်းထတ်းၵၼ် ၵႂၼ်းၼႆႉ ပေႃးဝႃႈပိုတ်ႇႁိူၼ်း ၽၵ်းတူႁူးလႅင်းမႃး ၽၵ်းတူႁူးမႃး ႁိူၼ်းမႃးၼႆႉ မဵၼ်ပၼ်ပဵၼ်ၸႂ်ၶႃႈၼေႃႈ မဵၼ်ၾႆးမႆႈၸိူင်ႉၼႆၶႃႈ ႁဵတ်းႁႂ်ႈတုမ်ႉတိူဝ်ႉထိုင်ပၢႆးယူႇလီတႄႉတႄႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ တင်းမီးထႅင်ႈ သၼ်ၵမ်ႇၽႅင် သီႇတီႈ၊ သၼ်သၢႆး သီႇတီႈၶႃႈၼေႃႈ၊ မႄႈဝၢင်း သွင်တီႈ၊ မႄႈဢွၼ်း သွင်တီႈ၊ ၵလယႃၼီဝတ်ႉထၼႃး သွင်တီႈ၊ ၸွမ်တွင်း ၼိုင်ႈတီႈ၊ ႁၢင်တူင်ႈ ၼိုင်ႈတီႈၶႃႈ။ တင်းမူတ်းတင်းသဵင်ႈၵေႃႈ မီးယူႇ 83 ဢွင်ႈတီႈ။ ဢၼ်ပူၼ်ႉမႃးလိူဝ်သေၼၼ်ႉ မၼ်းမီးၼမ်ၼႅၼ်ႈၼႆၶႃႈၼေႃႈ။ တေႃႈလဵဝ်ၼႆႉ လူတ်းယွမ်းလူင်းမႃး ၽွင်ႈယဝ်ႉၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ၵဵဝ်ႇၵပ်းလွင်ႈၶၢဝ်ႇၾုၼ်ႇ PM 2.5 ၼၼ်ႉ ၼမ်လိူဝ်သေပိူၼ်ႈၵေႃႈ တေမီး ပေႃးပဵၼ်တၢင်းမိူင်းၵဵင်းမႂ်ႇ တၢင်းၸႄႈတွၼ်ႈၵဵင်းမႂ်ႇၵေႃႈ တေမီးတီႈၵဵင်းလၢဝ်ၶႃႈ မီးယူႇ 795 မၢႆၶရူဝ်ႇၵရမ်ႇၼႆၶႃႈ ဢဝ်တေႃႇလုၵ်ႈပၢတ်ႇမဵတ်ႉၶႃႈၼႃႇ။ ယဝ်ႉၵေႃႈ မိူင်းပၢဝ်ႉ လူတ်းလၼ်ႇလူင်းမႃးၼႆၶႃႈၼေႃႈ မႄႈတႅင် မႄႈၸႅမ်ႇ လွႆသၵဵတ်းၶႃႈ။ ပီႈၼွင်ႉၶဝ် ယူႇတၢင်းလႂ်ၵၼ်ၽွင်ႈၼႆၶႃႈ။ ပေႃးပဵၼ်တၢင်းသၼ်ၵမ်ႇၽႅင်ၶႃႈ လူး မီးတီႈလႂ်ၼႆႉ 369 369 တူဝ်လိၵ်ႈၶႂ်ႈၶႅမ်ႉဝႆႉၶႃႈၼႃႇ ပီႈၼွင်ႉၶဝ်ၶႃႈ။ 369 ပၢႆးလူတ်ႉ 1396 မိူဝ်ႈၼႆႉဝၼ်းထီႉသင်ၶႃႈ မိူဝ်ႈၼႆႉဝၼ်းထီႉ 1 ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ မီးတီႈလႂ်ထႅင်ႈ မႄႈဝၢင်း 453 ၼႆၶႃႈၼေႃႈ။ ၵေႃႈ လွႆတဝ်ႇ မီး 142 တေလႆႈဝႃႈ ၾုၼ်ႇၼမ်တိူဝ်း တႄႉတႄႉဝႃႈဝႃႈယဝ်ႉၼႆၼၼ်ႉၶႃႈ တၢင်းၸႄႈတွၼ်ႈၵဵင်းမႂ်ႇ လၢႆဝၼ်းယဝ်ႉၶႃႈၼႃႇ ပီႈၼွင်ႉၶဝ်ၵေႃႈ ယႃႇလိုမ်းသႂ်ႇၽႃႈတူမ်းၶူႈၼင် ၽႃႈပိၵ်ႉၶူႈၼင် မႅတ်ႉၶႃႈ။ ဢမ်ႇၸႂ်ႈဝႃႈလႃႈလီႈ မၼ်းတေမီးဝႃႈ ႁႄႉၵင်ႈလူၺ်ႈၾုၼ်ႇ PM 2.5 တေပဵၼ် N95 ၶႃႈၼႃႇ။ မၼ်းၵေႃႈတေမီး ပိူၼ်ႈတေၶၢႆၵၼ်ၼမ်ယူႇ ဢဝ်မႃးတေၶၢႆတၢင်းဢွၼ်ႇလၢႆး ဢဝ်မႃးတေၶၢႆၸွမ်းသႅင်ႇၸွမ်း ႁၢင်ႈၸိူဝ်းၼႆႉ မၼ်းတေမီးၵူၺ်းၵႃႈ လူဝ်ႇလႆႈသႂ်ႇပႃး ဢၼ်ဝႃႈ ႁႄႉၵင်ႈၾုၼ်ႇ PM 2.5 ၸွမ်းၼႆ မၼ်းၵေႃႈတေမီး N95 ၼႆၶႃႈ။ သႂ်ႇပႃးၸွမ်းၼႆၼၼ်ႉၶႃႈ။ ယူႇသၼ်ၵမ်ႇၽႅင် တူၼ်ႈပဝ်ႈၶႃႈ မိူၼ်ၵၼ်ၶႃႈ ယူႇတၢင်းလဵဝ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈ ယဝ်ႉၵေႃႈ ၵိၼ်ၼမ်ႉၼမ်ၼမ် ၼွၼ်းလပ်းဢိမ်ႇဢိမ်ႇတဵမ်တဵမ်ၶႃႈ။ ပေႃးဢွၵ်ႇၵႂႃႇတၢင်ႇတီႈတၢင်ႇၼွၵ်ႈမႃးယဝ်ႉၼႆၶႃႈ ယဝ်ႉၵေႃႈ ႁႂ်ႈ ပေႃးဝႃႈသုတ်ႇၼူမ်ၵႂႃႇလူၺ်ႈ ဢမ်ႇတၼ်းလႆႈသႂ်ႇမႅတ်ႉၼႆၶႃႈၼႆၶႃႈ ဢဝ်ၼမ်ႉၵိူဝ် ၼမ်ႉၵိူဝ် ပိူၼ်ႈၶၢႆတီႈသႅင်ႇၶၢႆယႃႈယႃၼၼ်ႉၶႃႈၼေႃႈ။ ၼမ်ႉၵိူဝ် မၼ်းတေပဵၼ်ဢႅပ်ႇ ဢၼ်လဵၵ်ႉဢၼ်ယႂ်ႇမီးၶႃႈ။ သိုဝ်ႉမႃးဝႆႉ မိူဝ်ႈဝႃးၼႆႉၵေႃႈ သိုဝ်ႉမႃးဝႆႉၼမ်ၼႆႉၼၼ်ႉၼႆၶႃႈၼေႃႈ။ လၢင်ႉပႅတ်ႈၶူႈၼင်ၶႃႈၼႃႇ လၢင်ႉပႅတ်ႈၶူႈၼင် မၼ်းတေမီးတူဝ်သိတ်ႇၼႆၵေႃႈ လၢင်ႉပႅတ်ႈၶူႈၼင်ႁႂ်ႈၼႆၶႃႈ။ မၼ်းၵေႃႈတေလီၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ႁဵတ်းလွင်ႈမူတ်းသႂ် ၼႂ်းႁိူၼ်းၼႂ်းယေးႁဝ်းၶႃႈ ယူႇတႃႇသေႇ ႁႂ်ႈမၼ်းပေႃးလီယူႇလီသဝ်း။ ၼႂ်းလိူၼ် 5 ပီၼႆႉ ၸၢင်ႈၶိုၼ်ႈတိူဝ်းသုင် လွင်ႈဢၼ်လိူတ်ႇဢၼ်မႆႈၼၼ်ႉ ထိုင် 60 ဢူင်းသႃ 40 ၵူၺ်းဝႃႈ တေၶၢၼ်ၸႂ်ၼႆၼေႃႈၶႃႈ။ ဝႃႈ 52 ၼႆ တူၵ်းၸႂ်ထႅင်ႈၵမ်း မႄႈႁၢမ်ႈဝႃႈ 60 ၼႆတႄႉၵေႃႈ ႁဝ်းၶႃႈလူဝ်ႇလႆႈၾၢင်ႉဝႆႉ ၵူဝ်ဢၼ်မီးတၢင်းပဵၼ် ဢၼ်ပဵၼ်မႃးၼၼ်ႉၼႆၶႃႈ။ ဢမ်ႇဝႃႈတေပဵၼ်လုၵ်ႈဢွၼ်ႇ ဢမ်ႇဝႃႈတေပဵၼ်ၵူၼ်းၸပ်းတွင်ႉ ဢမ်ႇဝႃႈတေပဵၼ်ၵူၼ်းထဝ်ႈ ၵူၼ်းဢၼ်မီးတၢင်းပဵၼ်ၸပ်းတူဝ်ဝႆႉၼႆၼၼ်ႉၶႃႈၼေႃႈ။ ၵေႃႈလူဝ်ႇလႆႈၾၢင်ႉဝႆႉ ပေႃးဝႃႈလိူတ်ႇလိူတ်ႇမႆႈမႆႈၼၼ်ႉ တေၸၢင်ႈပဵၼ်တၢင်းပဵၼ်လူမ်းလႅတ်ႇ တၢင်းပဵၼ်ႁိတ်ႉသတြူၵ်ႉၼႆၼၼ်ႉၶႃႈ။ ၵိုင်ႉၵၢင်ႉပဵၼ်ၵႂႃႇၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ဝႃႈ မႆႈႁႅင်းတိူဝ်းၼႅၼ်ႈၽႅဝ် ႁူဝ်ငၢၼ်ႈ ႁူဝ်ၶိုၼ်ႈႁူဝ်ၶႆႈ ပဵၼ်ၸဵပ်းႁူဝ်ၽၢႆႇလဵဝ်ႁႃႉၼႆၶႃႈ။ ယဝ်ႉၵေႃႈ တၢႆလိုမ်းလူင်ၵႂႃႇႁႃႉ ထိုင်ဢသၢၵ်ႈသၢႆၸႂ်လႄႈၶႃႈ။ ဢေႃႈ လွင်ႈတၢင်းဢၼ်ၼႆႉ ၾၢၵ်ႇၾၢင်ႉဝႆႉပၼ်ၸွမ်း မိူဝ်ႈၽွင်းႁဝ်းၶႃႈ တိုၼ်ႇၶိုၼ်ႈမႃး မိူဝ်ႈၽွင်းႁဝ်းၶႃႈၼွၼ်းယဝ်ႉ တိုၼ်ႇၶိုၼ်ႈမႃး ယႃႇပေလႃႈလီႈၵိၼ်ၼမ်ႉၵတ်းၼမ်ႉယဵၼ်ပူၼ်ႉတီႈ ၵႂႃႇတီႈၵၢင်ပၢင်ႇ ၵႂႃႇတီႈလႅတ်ႇမႆႈယဝ်ႉ ယႃႇပေၵိုင်ႉၵၢင်ႉမႃးၵိၼ်ၼမ်ႉဢၼ်ၵတ်းပူၼ်ႉတီႈၼၼ်ႉၽႅဝ်ၶႃႈ။ ယွၼ်ႉပိူဝ်ႈဝႃႈ တေႁဵတ်းႁႂ်ႈ သဵၼ်ႈလိူတ်ႈၼႂ်းတူဝ်ၶႃႈၼၼ်ႉ တေၵိုတ်းၵႂႃႇပႅတ်ႈ ႁႂ်ႈၵေႃႈၸၢင်ႈပဵၼ်ၽေးလႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈၼၼ် ၵိၼ်ၼမ်ႉဢၼ်တီႈမၼ်းဢမ်ႇၵတ်းႁႅင်းပူၼ်ႉတီႈၼၼ်ႉၽႅဝ် ပေႃးဝႃႈလိုဝ်ႈႁိူဝ်ႉယဝ်ႉ ၵတ်းယဵၼ်ၵတ်းၸႂ် ၸင်ႇၵွႆႈၵိၼ် တေတိူဝ်းၶႅမ်ႉလီတႄႉတႄႉၼႆၼၼ်ႉၶႃႈ။ ပီႈၼွင်ႉႁဝ်းၶဝ် ၵိၼ်ၼမ်ႉဢၼ်မၼ်းပဵၼ် ဢမ်ႇပေႃးၵတ်းႁႅင်းပူၼ်ႉတီႈၼၼ်ႉၶႃႈၼႃႇၼေႃႈ။ သင်ပဵၼ်လႆႈၵေႃႈ ၵိၼ်ၼမ်ႉ ဢၼ်မီး ဢၼ်ဝႆႉထမ်ႇမတႃႇမၼ်းၼႆႉၼႆၶႃႈ ဢမ်ႇၵတ်းၼၼ်ႉၼႃႇ ပီႈၼွင်ႉၶဝ် ဢမ်ႇၵတ်းတိူဝ်းပူၼ်ႉတီႈ ၸိူင်ႉၼင်ႇၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ဢွၵ်ႇမႃးၾၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် လူလွမ်တူၺ်းထိုင် ပၢႆးယူႇလီၵၼ်ၼႆၼၼ်ႉၶႃႈ ၼင်ႇႁိုဝ်ပေႃးတေၶႅမ်ႉၼႆၼၼ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈတေဢမ်ႇပဵၼ်တၢင်းပဵၼ်ဢီႈသင်ထႅင်ႈၼႆၼၼ်ႉၶႃႈ။ ၵေႃႈမႃးၾၢၵ်ႇတွၼ်ႈ ၸူးထိုင်ၵၼ် ၵူႈၵေႃႉၵူႈၵူၼ်း ၸိူင်ႉၼင်ႇၼႆယဝ်ႉၶႃႈဢေႃႈ။ ႁဝ်းၶႃႈတေမႃးတူၺ်းထႅင်ႈၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ် ယၢမ်းၽွင်းတေႃႈလဵဝ် လွင်ႈဝတ်းလွင်ႈဝႆႉၵေႃႈ ၼမ်ၼႅၼ်ႈၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ ဢၼ်ပိူၼ်ႈႁဵတ်း ဢၼ်ႁဵတ်းပၼ်ၵူၼ်းတၢင်ႇတီႈတၢင်ႇလႅၼ်သေ ဢၼ်တီႉၺွပ်းမႃးၵေႃႈ ၼမ်တိူဝ်းပူၼ်ႉတီႈၼႅၼ်ႈၽႅဝ် လႆႈသဵင်ႈငိုၼ်းသဵင်ႈတွင်းမၼ်းၼႆၶႃႈ။ တီႈလုမ်းၽွင်းငမ်း ၸႄႈဝဵင်းဝၢင်းၼွႆႉၶႃႈ ၸႄႈတွၼ်ႈၽရၼၶွၼ်းသီႇဢယုတ်ႉထယႃး တီႈမိူင်းထႆးၼႆႉ မီးၸဝ်ႈၼႃႈတီႈၶဝ်ၼႆၶႃႈ လၵ်ႉႁဵတ်းပၼ်မၢႆၾၢင်သီၶွင်ႇ ဝႆႉ 10 ပီ ပၼ်လုၵ်ႈဢွၼ်ႇ ၵူၼ်းတၢင်ႇမိူင်း ဢၼ်ဢမ်ႇထုၵ်ႇမႅၼ်ႈၸွမ်းၼင်ႇပၵ်းပိူင်မၢႆမီႈလႄႈ ၺႃးၽူႈမီးပုၼ်ႈၽွၼ်းၽၢႆႇၼိူဝ်ၶဝ်ၼၼ်ႉ တီႉၺွပ်းပႅတ်ႈၼႆၶႃႈဢေႃႈ။ ၽူႈၵွၼ်းပလိၵ်ႈႁၢၼ် CIB ၶဝ်ၼႆၶႃႈ ၽူၼ်းတမ်းရူတ်ႇတရီး ၸရုၼ်းၵဵတ်ႉ ပၢၼ်းၵႅဝ်ႈၼႆၶႃႈ လၢတ်ႈၵႂႃႇတီႈပၢင်သပ်းတႅင်ႈလႅင်းၶၢဝ်ႇၶဝ် မိူဝ်ႈဝၼ်းထီႉ 31 လိူၼ်ထူၼ်ႈ 3 2026 ၼၼ်ႉဝႃႈ မိူဝ်ႈၼႃႈၼႆႉၼႆႉၶႃႈ မီးၵူၼ်း မိူဝ်ႈတၢင်းၼၼ်ႉၵေႃႈ မီးၵူၼ်းတိူင်ႇလၢတ်ႈၵႂႃႇၼၼ်ႉၶႃႈၼႃႇ။ ၼႂ်းသဵၼ်ႈမၢႆမုင်ႉမွင်ႁိူၼ်းထပဵၼ်းဝၢၼ်ႈ ဢိင်ထွင်ႇသူႉလင်ၼိုင်ႈ မီးၸိုဝ်ႈၵူၼ်းမႂ်ႇ ၶၢႆႉၶဝ်ႈမႃးယူႇဝႆႉတင်းၼမ် လီထၢင်ႇထိူမ်ဝႆႉၼႆလႄႈ ၸင်ႇလႆႈၸွပ်ႇၸၢမ်းလမ်းၸွမ်းငိုၼ်ႈမၼ်းၵႂႃႇ ၶၢဝ်းတၢင်းမွၵ်ႈ 5 လိူၼ်ၼႆၶႃႈ။ ၸင်ႇလႆႈႁူႉဝႃႈ မိူဝ်ႈပီၵၢႆ 2025 ၼႂ်းလိူၼ်ထူၼ်ႈ 7 ထိုင် 9 ၼၼ်ႉ မီးလုၵ်ႈဢွၼ်ႇၵူၼ်းတၢင်ႇမိူင်း ဢႃႇယု 15 ၶူပ်ႇ လူင်းတႂ်ႈမႃးႁဵတ်းပၼ်ဝတ်းဝႂ်ၵပ်းတူဝ် ဝႂ် 10 ပီ บัตรบุคคลไม่มีสถานะทางทะเบียน ၵူၺ်းၵႃႈဝႃႈ ဢမ်ႇပႃးပေႃႈမႄႈ မီးၼၢႆးၼႃႈဢွၼ်မႃးႁဵတ်း။ ၸိုဝ်ႈလုၵ်ႈဢွၼ်ႇၸိူဝ်းၼၼ်ႉၵေႃႈ ႁၼ်သႂ်ႇဝႆႉၼႂ်းႁိူၼ်းႁၢမ်းလင်ၼိုင်ႈ တႃႇ 136 ၵေႃႉ တီႈၵွင်ႇသိမ်းၶူဝ်းၶွင် ဢၼ်မီးၵူၼ်းယူႇၼၼ်ႉၼႆၶႃႈၼေႃႈ၊ တီႈတွင်ႇ ၵူဝ်ႇတွင်ႇၼၼ်ႉၶႃႈၼႃႇၼေႃႈ တႃႇ 47 ၵေႃႉ၊ ထႅင်ႈလင်ၼိုင်ႈသမ်ႉ သႂ်ႇၸိုဝ်ႈလုၵ်ႈဢွၼ်ႇဝႆႉ 36 ၵေႃႉၼႆၼၼ်ႉၶႃႈ။ ၵႂႃႇႁဵတ်းဝႂ်ၼိုင်ႈၵေႃႉလႂ် လႆႈသဵင်ႈငိုၼ်းထႆး မွၵ်ႈ 30,000 ထိုင် 50,000 ဝၢတ်ႇ သမ်ႉဢဝ်မၢႆၵပ်းတူဝ် 13 လၵ်း ၶွင်ၵူၼ်းတၢင်ႇၵေႃႉ မႃးသွၼ်ႉသႂ်ႇပၼ်ထႅင်ႈ။ လွင်ႈၼႆႉၵေႃႈ ႁဵတ်းႁႂ်ႈၸဝ်ႈၶွင်ဝႂ်ၵပ်းတူဝ် ဢၼ်တႄႉမၼ်းၼၼ်ႉ လူႉသုမ်း။ ပၢႆဢမ်ႇၵႃး လုၵ်ႈဢွၼ်ႇတၢင်ႇမိူင်းၸိူဝ်းၼၼ်ႉၵေႃႈ ပေႃးလႆႈဝတ်းမႂ်ႇ မၢႆၽၢင်မိူင်းထႆးယဝ်ႉ ၸင်ႇတေလႆႈႁဵၼ်းလိၵ်ႈၾရီး လုမ်းလႃးပၢႆးယူႇလီၾရီး ဢမ်ႇလူဝ်ႇသဵင်ႈငိုၼ်း။ ၵူၺ်းၵႃႈဝႃႈ လူင်ပွင်ၸိုင်ႈသမ်ႉ တေလႆႈၸၢႆႇပၼ်လႄႈ ႁဵတ်းႁႂ်ႈငိုၼ်းလူင်ပွင်ၸိုင်ႈ ငိုၼ်းၶွၼ်ႇၵူၼ်းမိူင်းထႆးၼၼ်ႉ လူႉသုမ်းဢၢၼ်ႇႁူဝ်လၢၼ်ႉမၼ်းၼႆၶႃႈ။ ၵွပ်ႈၼႆလႄႈ ၸဝ်ႈၼႃႈတီႈပလိၵ်ႈႁၢၼ်ငဝ်ႈငုၼ်း CIB ၶဝ် ဢဝ်ၽၢႆႇသွပ်ႇသူၼ် ၽၢႆႇၽွင်းငမ်းလႄႈ ၽၢႆႇဢမူႉတၢင်းၽိတ်းၶိုၵ်ႉတွၼ်း DSI ၶဝ် ႁူမ်ႈၵၼ်သေ ၵႂႃႇတီႉၺွပ်း ႁူဝ်ၼႃႈၽၢႆႇဢွၵ်ႇမၢႆၽၢင်ဝႂ်ၵပ်းတူဝ် ဢၼ်ပဵၼ်ၵႅမ်ၽူႈၵွၼ်းၸႄႈဝဵင်း ၸိုဝ်ႈႁွင်ႉဝႃႈ ၼၢႆးၼတ်ႉထၽူင်း ဢိၵ်ႇလူၺ်ႈ ၽူႈမၢႆၸရေးလုမ်း ၼၢႆးၼႃႈ ၽူႈၵပ်းသၢၼ် ၸဝ်ႈႁိူၼ်း ဢၼ်ပၼ်သႂ်ႇၸိုဝ်ႈမၢႆၵပ်းတူဝ်ၽိတ်းမၢႆမီႈ ႁူမ်ႈတင်းသဵင်ႈယူႇႁူၵ်းၵေႃႉၼႆၶႃႈဢေႃႈ။ တေဢဝ်တၢင်းၽိတ်းၵႂႃႇဝႃႈ လႄႈ လွင်ႈပဵၼ်ၸဝ်ႈၼႃႈတီႈ ၶႃႈႁၢပ်ႇၶၢၼ်ၶုၼ် ႁဵတ်းၽိတ်းပၵ်းပိူင် ႁဵတ်းႁႂ်ႈလူင်ပွင်ၸိုင်ႈလူႉသုမ်း ႁဵတ်းဢွၵ်ႇၽိုၼ်လိၵ်ႈၽိုၼ်လၢႆးဢၼ်ပွမ်။ လိူဝ်ၼၼ်ႉၵေႃႈ တိုၵ်ႉၵူတ်ႇထတ်းထႅင်ႈ လွင်ႈပူၼ်ႉပႅၼ်ၵၢၼ် ပိူၼ်ႈႁွင်ႉဝႃႈ ၵၢၼ်သၵ်ႉငိုၼ်း ပိူၼ်ႈႁွင်ႉဝႃႈ ၵၢၼ်ၾွၵ်ႈငိုၼ်းၼၼ်ႉၶႃႈၼႃႇၼေႃႈ။ ဢဝ်ငိုၼ်းလမ်ႁဵတ်းပဵၼ်ငိုၼ်းၽိူၵ်ႇၸိူဝ်းၼႆႉ လႆႈၵဵဝ်ႇၶွင်ႈႁိုဝ် ဢမ်ႇၵဵဝ်ႇ ဢၼ်ဝႃႈၼၼ်ႉတႄႉၵေႃႈ လိူဝ်သေၼႆႉၵေႃႈ လႆႈထွၼ်ပႅတ်ႈၼႆၶႃႈ။ ဝႂ်ၵပ်းတူဝ်လုၵ်ႈဢွၼ်ႇၸိူဝ်းၼၼ်ႉ တႃႇ 214 ၵေႃႉၼႆၼၼ်ႉၶႃႈဢေႃႈ။ ဝႂ် 10 ပီ ၼႂ်းမိူင်းထႆး ႁဵတ်းဢွၵ်ႇပၼ် ပုၼ်ႈတႃႇလုၵ်ႈဢွၼ်ႇ ဢၼ်မီးဝႂ်ၵိူတ်ႇၼႂ်းမိူင်းထႆး မီးပေႃႈမႄႈ မီးမၢႆၾၢင်ယူႇဝႆႉၼႂ်းမိူင်းထႆး ပေႃးယူႇထႅင်ႈ ပီယၢဝ်းၶၢဝ်းႁိုင် မီးသုၼ်ႇလႆႈယွၼ်းပဵၼ်ၵူၼ်းထႆးၼႆသေလႄႈ ၶဝ်ၵေႃႈၸင်ႇၵွႆႈ သိုပ်ႇၸွမ်းႁႃသေ လမ်းႁဵတ်းၵႂႃႇၸိူင်ႉၼႆၶႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီ လွင်ႈတၢင်းၸိူဝ်းၼႆႉ ပိူၼ်ႈၵေႃႈတီႉၺွပ်းၵႂႃႇယဝ်ႉၵေႃႈ တေသိုပ်ႇႁႃငဝ်ႈငုၼ်းမၼ်းထႅင်ႈဝႃႈ မီးတီႈလႂ်တၢင်းလႂ်ထႅင်ႈလၢႆလၢႆၼႆၼၼ်ႉၶႃႈ။ ဢၼ်ၼႆႉၵေႃႈ လၢမ်းၵႂႃႇထိုင်တၢင်း พระนครศรีอยุธยา ယဝ်ႉၼႆၼၼ်ႉၶႃႈ။ လွင်ႈတၢင်းၸိူဝ်းၼႆႉၵေႃႈ ဢဝ်မႃးၽၢၵ်ႇၾၢင်ႉဝႆႉပၼ် ပေႃႈမႄႈပီႈၼွင်ႉႁဝ်းၶဝ်ၼႆၶႃႈ။ တေႁဵတ်းသင်ၵေႃႈ ၾၢင်ႉၵၼ်ဝႆႉၼႆၶႃႈ။ ၵူဝ်ၸၢင်ႈသုမ်းငိုၼ်းၵႂႃႇလၢႆလၢႆၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ လမ်ႇလွင်ႈတႄႉတႄႉၼႆၼၼ်ႉၶႃႈ။ ပေႃးဝႃႈ ၵဵဝ်ႇၵပ်းလွင်ႈဝတ်းဝႂ်ၼႆႉၼႆၶႃႈ ဢမ်ႇမီးၵေႃႉလႂ်ၼႆၶႃႈ တေလႆႈမႃးငၢႆႈငၢႆႈ။ ယဝ်ႉၵေႃႈ မၢင်ၵေႃႉၼၼ်ႉၼႆၶႃႈ တွၼ်ႈတႃႇတူဝ်ၶဝ် ယူႇတၢင်းမိူင်းၸိုင်ႈထႆး ၵိူတ်ႇမိူင်းထႆး ၵူၺ်းၵႃႈၵေႃႈ ပဵၼ်ပေႃႈပဵၼ်မႄႈ ဢမ်ႇမီးဝတ်းဝႂ်တၢင်းမိူင်းထႆး ဢမ်ႇမီးဝႆႉဝႂ်တၢင်ႇဢၼ်ၵူၺ်းၼႆၵေႃႈ ႁဵတ်းႁႂ်ႈလုၵ်ႈဢွၼ်ႇႁၢမ်းသုၼ်ႇလႆႈ ၸိူဝ်းၼႆႉၵေႃႈမီး။ မၢင်ၵေႃႉၵေႃႈ မီးယဝ်ႉ ၵူၺ်းၵႃႈ ႁၢမ်းၺႃးၸမ်ၼၢႆႇၵႂႃႇပႅတ်ႈ ၸဵမ်ၸိူဝ်းၼႆႉၵေႃႈမီး။ လွင်ႈတၢင်းၸိူဝ်းၼႆႉ တေ ႁဝ်းယႃႇပေၵႂႃႇထၢမ်ၽႂ် ႁဝ်းလူဝ်ႇလႆႈၵႂႃႇထၢမ်တီႈၸဝ်ႈၼႃႈတီႈ ဢၼ်ပိူၼ်ႈႁဵတ်းပၼ်ဝတ်းဝႂ်ႁဝ်းၶႃႈၼၼ်ႉ မၼ်းတေတိူဝ်းၶႅမ်ႉလီ။ သင်ဝႃႈပီႈၼွင်ႉၶဝ်မီးဝႆႉဝႂ် 10 ပီ ယူႇတီႈဢမ်းၽိူဝ်းလႂ် ၸႄႈဝဵင်းလႂ် ၵေႃႈပဵၼ်ပေႃႈၵေႃႈလီ ၵေႃႈပဵၼ်မႄႈၵေႃႈလီ မီးဝႆႉၼၼ်ႉၼႆ ပီႈၼွင်ႉၶဝ်ၵေႃႈ လူဝ်ႇလႆႈၵႂႃႇတွင်ႈထၢမ် ယိုၼ်ႈတူၺ်းဝႃႈ ႁဝ်းၼႆႉ ၶဝ်ႈပိူင်ၸိူင်ႉႁိုဝ်ၽွင်ႈ ၼင်ႇႁိုဝ်ပေႃးတေမီးသုၼ်ႇလႆႈသုၼ်ႇပဵၼ် ဢမ်ႇႁၢမ်းသုၼ်ႇလႆႈသုၼ်ႇပဵၼ်ႁဝ်းၶႃႈၵႂႃႇၼၼ်ႉ ၵႂႃႇတွင်ႈထၢမ်ၼႂ်းဝၼ်းဢၼ်ပိူၼ်ႈႁဵတ်းၵၢၼ်ၸွမ်းၼင်ႇလူင်ပွင်ၸိုင်ႈၼႆၼၼ်ႉၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ပီႈၼွင်ႉၶဝ်ၶႃႈဢေႃႈ။ ဢွၼ်ၵၼ်လိုဝ်ႈႁိူဝ်းလိုဝ်ႈၸႂ် ၸူဝ်ႈၵႅပ်ႉၵမ်းၵွၼ်ႇ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ၵမ်းၼိုင်ႈၶႃႈၼႃႈ။ တေႃႈလဵဝ်ၼႆႉ ႁဝ်းၶႃႈဢွၼ်ၵၼ်ၵႂႃႇ ယိၼ်းထွမ်ႇတူၺ်း ၽဵင်းၵႂၢမ်းမၢၼ်ႇႁူထုၵ်ႇၸႂ်ၵၼ်ၵွၼ်ႇၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ ထွမ်ႇတူၺ်း ၽဵင်းၵႂၢမ်းမၢၼ်ႇႁူထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁၵ်ႉမၢဝ်ႇပီ ထိုင်ၶိင်ႇမိူဝ်ႈၶဝ်ပွႆးသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်းသိူဝ်းမူၼ်ႈၸွမ်း မႃးလႄႈယိင်း ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး ႁၵ်ႉမၢဝ်ႇသၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ၸိူဝ်ႉတႆးႁဝ်းမီးဝႆႉ ၸႂ်ၵူဝ်ဝၢႆးမွတ်ႇႁၢႆ ၸူဝ်ႈပႆတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ႁူတ်းလႄႈယိင်း ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၸႂ်မဝ်တေယွၼ်းႁူတ်းၼမ်ႉယဝ်ႉ ပေႃးသူၼၢင်းယႃႇဢၢႆ ပေႃးမဝ်ပီႈယွၼ်းႁူတ်းၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ သၢဝ်ဢွၼ်ႇၼွင်ႉၼၢင်းတႆးႁၢင်ႈလီ ၶမ်းဢွၼ်ႇႁၵ်ႉမဝ်ပီႈ ထိုင်ၶိင်ႇမိူဝ်ႈၶဝ်ပွႆးသွၼ်ၼမ်ႉ ပိူၼ်ႈႁူတ်းၼမ်ႉၵၼ်ယဝ်ႉ မႃးလႄႈၼၢင်း ႁူတ်းၼမ်ႉၵၼ်ႁဝ်းသိူဝ်းမူၼ်ႈၸွမ်း မႃးလႄႈယိင်း ႁဝ်းႁူမ်ႈၵႂႃႇမူၼ်ႈသွၼ်ၼမ်ႉၽြႃး ႁၼ်မဝ်သၢဝ်ယွၼ်းသူးႁူမ်ႈၵၼ် ႁႂ်ႈလႆႈႁၵ်ႉၵၼ်တေႃႇၸူဝ်ႈ ၼွင်ႉဢွၼ်ႇပီႈယွၼ်းႁူတ်းၼမ်ႉသူး ႁႂ်ႈသိူဝ်းမူၼ်ႈၸေႃႇၸႂ်။ ထုင်ႉဢွၼ်ႇၸိူဝ်ႉတႆးႁဝ်းမီးဝႆႉ ၸႂ်ၵူဝ်ဝၢႆးမွတ်ႇႁၢႆ ၸူဝ်ႈပႆတၢႆၸၢႆးတင်းယိင်းၼႆႉ ႁႂ်ႈထိင်းလႆႈတေႃႇၸူဝ်ႈ ႁူတ်းလႄႈၼၢင်း ႁူတ်းႁႂ်ႈထိုင်ၼႂ်းဢူၵ်းၼႂ်းၸႂ် ႁူတ်းလႄႈယိင်း ဝၢင်းၶႂၢင်းပွႆႇႁႂ်ႈၼၢင်းၼွင်ႉသိူဝ်း ၸႂ်မဝ်တေယွၼ်းႁူတ်းၼမ်ႉယဝ်ႉ ၼွင်ႉဢွၼ်ႇၸႂ်ယႃႇပၢႆ ပေႃးမဝ်ပီႈယွၼ်းႁၵ်ႉၼွင်ႉၼႆ ဢေႃႈၼၢင်းၼွင်ႉယႃႇဢၢႆ။ ဢေႃႈၶႃႈ ပေႃႈမႄႈပီႈပီႈၼွင်ႉၼွင်ႉၶဝ် ယိၼ်းၸူမ်းၶေႃႈထၢမ်ၶႃႈ။ မၢင်ၵေႃႉၵေႃႈ ထၢမ်ၶဝ်ႈမႃးလူၺ်ႈဢမ်ႇပွင်ႇၸႂ်၊ မၢင်ၵေႃႉၵေႃႈ ထၢမ်ၶဝ်ႈမႃးလူၺ်ႈထၢမ်လဵၼ်ႈထၢမ်လေႃႈၼေႃႈ။ ၸွင်ႇပႆႇမီးပေႃႈၸဝ်ႈႁိူၼ်းႁႃႉ ၼႆဝႃႈ။ ၼႃႈတႃၸိူင်ႉၼႆၼႆႉ ၸွင်ႇလူဝ်ႇလႆႈၶၢတ်ႇၽူဝ်ႁႃႉ ထၢမ်သူၵမ်းလူး။ ၼႃႈတႃၸိူင်ႉၼႆ တွင်ႈလူဝ်ႇႁၢမ်းၽူဝ်ဢႃႈ။ ၸွႆႈတွပ်ႇပၼ်ဢိတ်းၼိုင်ႈၶႃႈ။ ၼႃႈတႃၵေႃႈ ၵႂႃႇဝတ်ႉၵႂႃႇၵျွင်းလႆႈယူႇၼႃႇ၊ ၼႃႈတႃၵေႃႈ ၵႂႃႇဝတ်ႉၵႂႃႇၵျွင်းလႆႈယူႇ ၼႆၼၼ်ႉၶႃႈၼေႃႈ ပီႈၼွင်ႉၶဝ်ၶႃႈ။ တၢၼ်ႇၼႆႉၵေႃႈ မီးၽူဝ်ၵေႃႈ လူဝ်ႇမီးၽိူဝ်ႇဢႃႈ ၼွင်ႉဢိူၺ်း။ လၢတ်ႈလဵၼ်ႈ လၢတ်ႈလဵၼ်ႈၶႃႈ ဝႃႈတႄႉၵေႃႈ မီးၶႃႈဢေႃႈ မီးလုၵ်ႈသွင်ၵေႃႉယဝ်ႉၶႃႈ ၼႆၶႃႈ ပီႈၼွင်ႉၶဝ်ၶႃႈ။ ယွၼ်းတွပ်ႇပၼ်ႁေၼႆၶႃႈ တွပ်ႇယူႇၵူႈဝၼ်း ထၢမ်ယူႇၵူႈဝၼ်းၵေႃႈ ဢမ်ႇႁူႉတေႁဵတ်းၸိူင်ႉႁိုဝ်ယဝ်ႉၼႆၶႃႈၼေႃႈ။ တွၼ်ႈတႃႇၵူၼ်းၶႂ်ႈႁူႉၼၼ်ႉၵေႃႈၼႆၶႃႈ မၢင်ပွၵ်ႈမၢင်လႂ်မႃး ယႃႇပေၶႂ်ႈႁူႉၵႃႈလင် တႃႇလင် ယႃႇပေၶႂ်ႈႁူႉလွင်ႈလၢၵ်ႇလၢႆး တႃႇလၢႆလွင်ႈလၢႆဢၼ်ယဝ်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ႁူႉၵဵဝ်ႇၵပ်းလူၺ်ႈလွင်ႈဝႃႈ ဢၼ်ပိူၼ်ႈၶႂ်ႈပၼ်ႁဝ်းႁူႉၼၼ်ႉ တိူဝ်းၶႅမ်ႉလီလိူဝ်သေပိူၼ်ႈယဝ်ႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဢူဝ်ႇၶေႇၶႃႈ ယဝ်ႉၵေႃႈ ယိၼ်းၸူမ်းၶွပ်ႈၸႂ်တီႈမီးၶေႃႈထၢမ် ပီႈၼွင်ႉၶဝ် တွင်ႈထၢမ်ၵၼ်ၶဝ်ႈမႃးၶႃႈဝႃႈ ပေႃးၶႃႈၶႂ်ႈၶျႅၵ်ႉတူၺ်းၾုၼ်ႇ တီႈႁဝ်းၶႃႈယူႇၼႆႉဝႃႈ မၼ်းၼမ်မွၵ်ႈၵႃႈႁိုဝ်ၼႆ ႁဝ်းၶႃႈတေလႆႈၶဝ်ႈၵႂႃႇတူၺ်းတီႈလႂ်ၼႆၼၼ်ႉၶႃႈ။ မၼ်းတေမီးလၢႆလၢႆဢႅပ်ႉၶႃႈ Air4Thai ၼႆၵေႃႈလႆႈၼႆၶႃႈ ပီႈၼွင်ႉႁဝ်းၶဝ်ၶႃႈ။ AIR 4 ယဝ်ႉၵေႃႈ THAI ၵေႃႈလႆႈၼႆၼၼ်ႉၶႃႈ။ ဢမ်ႇၼၼ်ၵေႃႈ ၶဝ်ႈၵႂႃႇတူၺ်းလႆႈတီႈ IQAir AQI ႁဵတ်းၼႆၵေႃႈလႆႈ မၼ်းတေဢွၵ်ႇမႃးပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ ၶျႅၵ်ႉၾုၼ်ႇတူၺ်းၼႆ မၼ်းတေလၢတ်ႈမႃးပၼ်ဝႃႈ ႁဝ်းၶႃႈယူႇတီႈလႂ် တီႈႁဝ်းမီးမွၵ်ႈၵႃႈႁိုဝ် ၸဵမ်ၸိူဝ်းၼႆႉ မၼ်းၵေႃႈတေမီးပၼ်ၶႃႈ ပီႈၼွင်ႉၶဝ်ၵေႃႈ မႃးၽၢၵ်ႇတွၼ်ႈတူၺ်းထိုင်ၵၼ်ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ တေမီးဢီႈသင်ထႅင်ႈလႃႇ ၼႂ်းမိူဝ်ႈၵႆႈလႆႈလၢတ်ႈၵႂႃႇၶၢဝ်ႇလၢႆလွင်ႈလၢႆဢၼ်ယဝ်ႉၼႆၶႃႈ။ ၵမ်းၼႆႉ မိူဝ်ႈၼႆႉပဵၼ်ဝၼ်းထီႉ 1 ၼႆၶႃႈ ပီႈၼွင်ႉၶဝ်ၶႃႈ။ ภาษาอะไรคะ ภาคภาษาไทยใหญ่จ้า ภาษาไทยใหญ่เนาะ။ ဢေႃႈၶႃႈ မီးၵူၼ်းထၢမ်မႃး ပဵၼ်ၽႃႇသႃႇဢီႈသင် ၽႃႇသႃႇထႆးယႂ်ႇၶႃႈ။ မိူဝ်ႈၼႆႉ ႁဝ်းၶႃႈလႆႈလၢတ်ႈၵႂႃႇဝႃႈ ပဵၼ်ဝၼ်းႁၢပ်ႇၵၢၼ်ၶုၼ် မိူင်းၸိုင်ႈထႆးယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ ပဵၼ်ဝၼ်းဢၼ်လမ်ႇလွင်ႈထႅင်ႈဢၼ်ၼိုင်ႈ လူဝ်ႇလႆႈၾၢင်ႉၵၼ်ဝႆးဝႆးသေဝႃႈ ၸဝ်ႈၼႃႈတီႈပလိၵ်ႈၸိုင်ႈထႆးၶဝ်ၼၼ်ႉ ပိူၼ်ႈဝႃႈ တေၾၢင်ႉဝႆႉႁေၼႆၶႃႈ။ ၼင်ႇႁိုဝ်တေႁဵတ်းၽိတ်း တေဢမ်ႇမႂ်ႇတၢမ်ႇငိုၼ်းၼၼ်ႉၼႆၶႃႈ။ မိူဝ်ႈဝႃးၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉ။ မိူဝ်ႈၼႆႉ ပိူၼ်ႈတေတႄႇယဝ်ႉ ၵဵဝ်ႇၵပ်းလွင်ႈၵႃႈမႂ်ႇတၢမ်ႇငိုၼ်း 10 ၶေႃႈႁႃ ဢပ်ႉတဵတ်ႉပၼ် ၼႂ်းဝၼ်းထီႉ 1 ၼႆႉ 2569 ၼႆႉၼႆၶႃႈ။ မီးၸိူင်ႉႁိုဝ်ၽွင်ႈလႃႇၼႆၶႃႈ။ ၵဵဝ်ႇၵပ်းလွင်ႈၵၢၼ်ႁေႃႈလူတ်ႉႁေႃႈၵႃး ၼင်ႇႁိုဝ်ပေႃးတေဢမ်ႇႁဵတ်းၽိတ်းပၵ်းပိူင်မၢႆမီႈ ပိူၼ်ႈၵေႃႈတမ်းဝၢင်းဝႆႉပၼ်ဝႃႈ မိူဝ်ႈဢွၼ်တၢင်းၼႆႉ ပိူၼ်ႈၾၢင်ႉဝႆႉပၼ်ၵူၺ်း ပိူၼ်ႈတိူၼ်းဝႆႉပၼ်ၵွၼ်ႇ ပိူၼ်ႈယွၼ်ႇယၢၼ်းပၼ်။ တႄႇတႃႇလဵဝ်ၼႆႉ ပိူၼ်ႈတေမႂ်ႇတၢမ်ႇငိုၼ်း ယဝ်ႉၵေႃႈ သုင်သုတ်းၵေႃႈ တူၵ်းၶွၵ်ႈပႃး ဢမ်ႇၼၼ်ၵေႃႈ တင်းသွင်ဢၼ်ၼႆၼၼ်ႉၶႃႈ။ ၵွပ်ႈၼၼ်လႄႈ 10 ပၵ်းပိူင် 10 လွင်ႈၼႆၶႃႈ 10 လွင်ႈၼႆၶႃႈ ဢၼ်ႁဵတ်းၽိတ်းပၵ်းပိူင်ၼၼ်ႉ ႁႂ်ႈၸၢင်ႈမႂ်ႇတၢမ်ႇငိုၼ်းၵႂႃႇၼၼ်ႉၼႆၶႃႈ။ မီးၸိူင်ႉႁိုဝ်ၽွင်ႈလႃႇၼႆ ၼိုင်ႈ ၶပ်းလူတ်ႉၾႆးလိူဝ်သေ ဢၼ်ပိူၼ်ႈတမ်းဝၢင်းဝႆႉပၼ်ၼၼ်ႉ မႂ်ႇတၢမ်ႇငိုၼ်းဢမ်ႇပူၼ်ႉ 4,000 ဝၢတ်ႇၶႃႈ။ သွင် ၶပ်းလူတ်ႉယွၼ်ႉသွၼ် ပိူၼ်ႈဢမ်ႇပၼ်မႃး ႁဝ်းသမ်ႉမႃး ပိူၼ်ႈဢမ်ႇပၼ်ၵႂႃႇ ႁဝ်းသမ်ႉၵႂႃႇၼၼ်ႉ မႂ်ႇတၢမ်ႇငိုၼ်းဢမ်ႇပူၼ်ႉ 2,000 ဝၢတ်ႇငိုၼ်းထႆးၶႃႈ။ ၶေႃႈထီႉသၢမ်ၶႃႈ မၢႆမီႈႁဵတ်းၽႃႇၾႆးလႅင် တၢင်းၽႄ ၾႆးၶဵဝ် ၾႆးလႅင် ၾႆးၶဵဝ်ပိူၼ်ႈပၼ်ၵႂႃႇ ႁဝ်းသမ်ႉဢမ်ႇၵႂႃႇ ၾႆးလႅင် ၾႆးသီလိူင်မႃး သီလႅင်မႃး ႁႂ်ႈၼႅတ်ႈၵႂႃႇ ၸဵမ်ၸိူဝ်းၼႆႉ ၽႃႇၾႆးလႅင်ၼႆႉ မႂ်ႇတၢမ်ႇငိုၼ်းဢမ်ႇပူၼ်ႉ 4,000 ဝၢတ်ႇၶႃႈ။ မိူဝ်ႈတၢင်းၼႆႉ 500 ဝၢတ်ႇၵူၺ်း တႃႇလဵဝ်ၼႆႉ မၼ်းၶိုၼ်ႈၽိူမ်ႉတိူဝ်းမႃး ပဵၼ်သွင်သၢမ်ပုၼ်ႈပုၼ်ႈယဝ်ႉၼႆၶႃႈ။ ၶေႃႈထီႉသီႇၼႆၶႃႈ ႁေႃႈလူတ်ႉလႄႈ ၼင်ႈလူတ်ႉၵႃး ဢမ်ႇသႂ်ႇၶဵမ်ၶတ်း သဵပ်ႉတီႇပႄႇလ် ၶဵမ်ၶတ်းၼိရၽႆးၼႆႉၼႆၶႃႈၼေႃႈ ၵေႃႈတေမႂ်ႇတၢမ်ႇငိုၼ်း တင်းသွင်ၵေႃႉ ၵူၼ်းႁေႃႈလႄႈ ၵူၼ်းဢၼ်ၼင်ႈမႃးၸွမ်းၼၼ်ႉ ၼိုင်ႈၵေႃႉလႂ် 2,000 ဝၢတ်ႇငိုၼ်းထႆးၼႆၶႃႈ။ ယဝ်ႉၵေႃႈ ၶေႃႈထီႉႁႃႈ ဢၼ်ႁဵတ်းၽိတ်းပၵ်းပိူင်မၢႆမီႈၼႆႉ ဢမ်ႇမီးဝႂ်ႁေႃႈလူတ်ႉႁေႃႈၵႃး ဢမ်ႇမီးဝႂ်လူတ်ႉၶိူင်ႈ ဢမ်ႇမီးဝႂ်ႁေႃႈလူတ်ႉၶိူင်ႈ ဢမ်ႇမီးဝႂ်ႁေႃႈလူတ်ႉလူင်ၶႃႈ ႁေႃႈၵႂႃႇသေ ပေႃးဝႃႈၸဝ်ႈၼႃႈတီႈပိူၼ်ႈတီႉၺွပ်းၼႆၸိုင် တေမႂ်ႇတၢမ်ႇငိုၼ်း ဢမ်ႇပူၼ်ႉ 1,000 ဝၢတ်ႇငိုၼ်းထႆးၶႃႈ။ ၶေႃႈထီႉႁူၵ်းၶႃႈ ဝႃႈသႅင်လူတ်ႉၵႃး ဢၼ်တီႈဢမ်ႇၸႂ်ႈဢွင်ႈတီႈပိူၼ်ႈထုၵ်ႇလီလႆႈသႅင်လူတ်ႉၵႃးၼၼ်ႉၼႆၶႃႈ ပိူၼ်ႈတေမႂ်ႇတၢမ်ႇငိုၼ်း 400 ဝၢတ်ႇ တေႃႇထိုင် 1,000 ဝၢတ်ႇ ဢမ်ႇၼၼ်ၵေႃႈ 1,000 ဝၢတ်ႇငိုၼ်းထႆးၶႃႈ။ ၶေႃႈထီႉၸဵတ်းၶႃႈ မဝ်းယဝ်ႉႁေႃႈလူတ်ႉႁေႃႈၵႃး မႂ်ႇတၢမ်ႇငိုၼ်း 5,000 ဝၢတ်ႇ တေႃႇထိုင် 20,000 ဝၢတ်ႇ ဢမ်ႇၼၼ်ၵေႃႈ တူၵ်းၶွၵ်ႈ ဢမ်ႇၼၼ်ၵေႃႈ တင်းသွင်ဢၼ်ၶႃႈ။ ပီႈၼွင်ႉႁဝ်းၶဝ် မဝ်းယဝ်ႉႁေႃႈလူတ်ႉႁေႃႈၵႃးၶႃႈၼႃႇ တေမႂ်ႇတၢမ်ႇငိုၼ်း 5,000 တေႃႇထိုင် 20,000 ဝၢတ်ႇ လႄႈ ၸၢင်ႈတူၵ်းၶွၵ်ႈပႃး ၼေႃႈ။ ယဝ်ႉၵေႃႈ ၶေႃႈထီႉပႅတ်ႇၶႃႈ ဢမ်ႇသႂ်ႇမူၵ်ႇႁူဝ်ႁႄႉၽေး မူၵ်ႇၵၼ်ၼွၵ်ႉ မူၵ်ႇၼိရၽႆးၼႆၼၼ်ႉၶႃႈ မႂ်ႇတၢမ်ႇငိုၼ်း ၵူၼ်းႁေႃႈလႄႈ ၵူၼ်းသွၼ်ႉလူတ်ႉၶိူင်ႈၼၼ်ႉၼႆၶႃႈ မႂ်ႇတၢမ်ႇငိုၼ်း ၼိုင်ႈၵေႃႉလႂ် 2,000 ဝၢတ်ႇၶႃႈ။ ပိူၼ်ႈတေဢမ်ႇယွၼ်ႇယၢၼ်းပၼ်ယဝ်ႉၶႃႈၼႃႇ ပိူၼ်ႈတေဢဝ်တႄႉၼႆၼၼ်ႉၶႃႈ မႂ်ႇတၢမ်ႇငိုၼ်းတႄႉ ဢၼ်ပေႃးႁဵတ်းၽိတ်းတႄႉၵေႃႈၼႆၼၼ်ႉၶႃႈၼေႃႈ။ ၶေႃႈထီႉၵဝ်ႈသမ်ႉၼႆၼၼ်ႉၶႃႈ လူတ်ႉၶိူင်ႈ ဢမ်ႇလွတ်ႈၽေးႁႃႉၼႆၶႃႈ ၵႂႃႇၸွတ်ႇဝႆႉတၢင်းသဵၼ်ႈတၢင်းဢၼ်ပိူၼ်ႈပႆႁႃႉ ၸဵမ်ၸိူင်ႉၼင်ႇၼႆၶႃႈၼေႃႈ မႂ်ႇတၢမ်ႇငိုၼ်းဢမ်ႇပူၼ်ႉ 1,000 ဝၢတ်ႇငိုၼ်းထႆးၶႃႈ။ ၶေႃႈထီႉ 10 ၶႃႈ ၸႂ်ႉၾူၼ်းမိုဝ်းထိုဝ် မိူဝ်ႈၽွင်းႁဝ်းၶႃႈ ႁေႃႈလူတ်ႉႁေႃႈၵႃး လူၺ်ႈလွင်ႈတၢင်းဢမ်ႇမီး မိူၼ်ၸိူင်ႉၼင်ႇဝႃႈ ပေႃးပဵၼ်ရၢႆးတႃႇၶဝ်ဝႃႈ ပေႃးပဵၼ်ၵူၼ်းၶပ်းလူတ်ႉၼႃႇၶဝ် ပိူၼ်ႈတေမီးဝႆႉတီႈဝၢင်းမႃးၼွင်ႉၸႂ်ႈၵူၺ်းၵႃႈ ႁဝ်းသမ်ႉဢမ်ႇမီးႁေၵေႃႈ ဢဝ်ၶိုၼ်ႈမႃးႁေ ဢုပ်ႇႁေ ႁဵတ်းၸိူင်ႉၼႆႁေ ၸဵမ်ၸိူင်ႉၼႆ လူၺ်ႈလွင်ႈတၢင်းၸိူင်ႉၼႆ မိူဝ်ႈၽွင်းႁဝ်းၶႃႈ တိုၵ်ႉႁေႃႈလူတ်ႉႁေႃႈၵႃးယူႇၼၼ်ႉၼႆၸိုင် မႂ်ႇတၢမ်ႇငိုၼ်းဢမ်ႇပူၼ်ႉ 4,000 ဝၢတ်ႇငိုၼ်းထႆးၶႃႈ။ ဢၼ်ၸိူဝ်းၼႆႉ ႁဵတ်းတႄႉ တေဢဝ်မိူဝ်ႈၼႆႉၵႂႃႇယဝ်ႉ ပီႈၼွင်ႉၶဝ်ၵေႃႈ ၾၢင်ႉၵၼ်ဝႆႉၸွမ်း ၼႆၼၼ်ႉၶႃႈ။ ဢေႃႈ ပီႈၼွင်ႉၶဝ်ၶႃႈ ယဝ်ႉၵေႃႈ လူတ်ႉၵႃးပီႈၼွင်ႉၶဝ်ၼၼ်ႉ လူဝ်ႇလႆႈၶျႅၵ်ႉတူၺ်း ဝႃႈၵွၼ်းမၼ်းတွင်ႈလမ်ႁႃႉ ယဝ်ႉၵေႃႈ လူတ်ႉၵႃးႁဝ်းၸွင်ႇၵွႆႁႃႉ မိူဝ်ႈၽွင်းႁဝ်းၶႃႈ တေဢႅဝ်ႇလႄႇၼၼ်ႉ တေၵႂႃႇၶဵၼ်းၶၢဝ်းတၢင်းၵႆဝႃႈ ၸမ်ႁိုဝ်ၵႆႁိုဝ်ၼႆ လူဝ်ႇလႆႈၶျႅၵ်ႉတူၺ်း ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ဢဝ်မႃးၾၢၵ်ႇထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆၶႃႈ။ ဢေႃႈ ပီႈၼွင်ႉႁဝ်းၶဝ်ၶႃႈ ၼႆႉၵေႃႈ ၾၢၵ်ႇတွၼ်ႈထိုင်ၵၼ်ၶႃႈၼေႃႈ။ လိုဝ်ႈႁိူဝ်းလိုဝ်ႈၸႂ်ၵၼ်ထႅင်ႈ ၸူဝ်ႈၵႅပ်ႉၵမ်းၵွၼ်ႇၶႃႈ။ ၸင်ႇၶိုၼ်းမႃးဢုပ်ႇဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈ ၼႆၼၼ်ႉၶႃႈဢေႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ် ႁူဝ်ထုၵ်ႇၸႂ်ၵၼ်ၵွၼ်ႇၶႃႈ။ ယိၼ်းၸူမ်းၶွပ်ႈၸႂ်ၶႃႈ။ ၵႂၢမ်းၵေႃႈႁႃဢမ်ႇႁၼ် ဢိၼ်ႇထႃႇၼႅတ်ႉၵေႃႈထိူင်း တေႁိုဝ်ၼႆ ၵမ်းၼႆႉႁဝ်း ၼိုင်ႈၽဵင်းၵႂၢမ်း ၸၢႆးသၢႆမၢဝ်းၶႃႈ၊ ၵဝ်ၸင်းမႂ်း မႂ်းၸင်းၵဝ်ၼႆၵေႃႈ ၼိုင်ႈၽဵင်းၵႂၢမ်းဝႃႈ သူၵေႃႈဢမ်ႇလူဝ်ႇသုၵ်ႉသၵ်ႉၸွမ်းႁဝ်း ႁဝ်းၵေႃႈဢမ်ႇလူဝ်ႇသုၵ်ႉသၵ်ႉၸွမ်းသူယဝ်ႉဝႃႈၼႆ ႁၢင်ႈဝဵၼ်ၼၼ်ႉဝႆႉ။ ပေႃးၸင်းၵၼ်ၼႆ ဢမ်ႇပေႃးလူဝ်ႇႁၼ်ၵၼ်ၵေႃႈငၢႆႈ။ ၵူၺ်းၵႃႈ ပေႃးႁၵ်ႉၵၼ်ၼႆ မၢင်ၵေႃႉၼႆ ႁၼ်ႁၵ်ႉယဝ်ႉၼႆ ႁၵ်ႉပူၼ်ႉတီႈပူၼ်ႉလႅၼ်ၼၼ်ႉ ႁၵ်ႉဢမ်ႇၶႂ်ႈပၼ်ၽႂ်ႁၢင်ႈ ႁၵ်ႉၶႂ်ႈမႃးပႅင်ႇဢဝ်ၵေႃႉလဵဝ် ႁဵတ်းၼႆ မၼ်းၵေႃႈမီးၶႃႈ။ ၵူၺ်းလီၵူဝ်ၼၼ်ႉၶႃႈၼႃႇ။ တေႃႈလဵဝ်ၼႆႉ ၵူၼ်းႁၵ်ႉၵၼ်ၼႆ မၢင်ပွၵ်ႈမႃး ယဝ်ႉၵေႃႈ ယူႇၸွမ်းၵၼ်လႄႈ မႃးဢမ်ႇႁူႉၸႂ်ၵၼ် ၸဵမ်ၸိူင်ႉၼႆၵေႃႈ တေၸၢင်ႈမီးၸိူင်ႉၼႆၸွမ်းၼႆၶႃႈၼႃႇ။ လီၵူဝ်ၼႆႉၼႆၶႃႈ။ လွင်ႈတၢင်းၵူၼ်းႁၵ်ႉၵၼ်ၼႆႉ မၢင်ၵေႃႉၵေႃႈ ၶႅၼ်ၵၼ် ၶႃႈႁႅမ်ၵၼ်ဝႃႈ ၸဵမ်ၸိူင်ႉၼႆၵေႃႈမီးၶႃႈ။ ယဝ်ႉၵေႃႈ ၶၢဝ်းလိူၼ်ႁႃႈ သွၼ်းၼမ်ႉၼႆႉ ၶႂ်ႈၾၢင်ႉဝႆႉပၼ် ပေႃႈမႄႈပီႈၼွင်ႉၶဝ်ဝႃႈ တီႈတၢင်းၶိူၼ်ႇမႄႈၵူင်းၼႆၶႃႈ။ ယဝ်ႉၵေႃႈ လၢႆလၢႆဢွင်ႈတီႈ မီးၵူၼ်းလူႉဢသၢၵ်ႈသၢႆၸႂ်ၵႂႃႇလႄႈ လွင်ႈတၢင်းၵႂႃႇလဵၼ်ႈၼမ်ႉယဝ်ႉၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ ဢွင်ႈတီႈလဵၼ်ႈၼမ်ႉ တၢင်းၶိူၼ်ႇမႄႈၵူင်း တီႈဢၼ်ၵူၼ်းပဵၼ် ဢၼ်ၵူၼ်းၵႂႃႇၸူမ်ၼမ်ႉၼၼ်ႉၼႆ မၼ်းပဵၼ်တီႈၼမ်ႉသပရင်းဝေး ႁဵတ်းၼႆၶႃႈ။ မၼ်းတေမုၼ်မုၼ် ႁဵတ်းၼႆ မၼ်းတေၶဝ်ႈၵႂႃႇလိုၵ်ႉ ၵေႃႈ ၸၢင်ႈၸုပ်ႇၸၢင်ႈဢဝ်ဝႆႉ ၸိူင်ႉၼႆၶႃႈၼေႃႈ။ ၵွပ်ႈၼၼ် ၵႆႉၼၼ်ႉၼႆ ပိူၼ်ႈဢမ်ႇပၼ်ၵႂႃႇဢႅဝ်ႇလႄႇယဝ်ႉ။ မၢႆထိုင်ဝႃႈ ဢွင်ႈတီႈ တီႈႁိမ်းၼၼ်ႉ ပိူၼ်ႈဢမ်ႇပၼ်လဵၼ်ႈၼမ်ႉၼႆၶႃႈ။ ၵူၺ်းၵႃႈ တီႈၵႂႃႇဢႅဝ်ႇလႄႇလႆႈယူႇၼႆၶႃႈ။ ၵူၺ်းၸိူင်ႉႁိုဝ်ၵေႃႈလီၼႆၶႃႈ တူၺ်းပႃးလုၵ်ႈပႃးလၢၼ် ပႃးတူဝ်ႁဝ်းႁႃးၸွမ်းၼႆၼၼ်ႉၶႃႈ ဝႃႈႁဝ်းၸွင်ႇမေႃဝူၺ်းလုၺ်းၼမ်ႉႁႃႉ ႁဝ်းၸွင်ႇထုၵ်ႇလီလဵၼ်ႈၼမ်ႉ တၢၼ်ႇၼၼ်ႉထၢၼ်ႇလိူဝ်ႁႃႉၼႆၶႃႈ။ ၵူဝ်မၼ်းထိုင်ဢသၢၵ်ႈသၢႆၸႂ်ၼႆၼၼ်ႉၶႃႈ ဢေႃႈ ပီႈၼွင်ႉၶဝ်ၶႃႈ။ ၵေႃႈႁႂ်ႈၾၢင်ႉၵၼ်ဝႆႉၸွမ်းၼၼ်ႉၶႃႈၼႃႇၼေႃႈ။ ၵဵဝ်ႇၵပ်းလွင်ႈၼႆႉ ၼႆၼၼ်ႉၶႃႈ ဢေႃႈ ပီႈၼွင်ႉၶဝ် လွင်ႈလွတ်ႈၽေးၼႆၶႃႈ လွင်ႈလဵၼ်ႈၼမ်ႉၼႆႉၼႆၶႃႈ ၵူဝ်ၸၢင်ႈၵႂႃႇၸူမ်ၼမ်ႉႁႃႉ ၵူဝ်ၸၢင်ႈႁၢႆလၢႆၵႂႃႇႁႃႉ ၸဵမ်ၸိူင်ႉၼင်ႇၼႆၸွမ်းၼႆၶႃႈ။ ၽၢၵ်ႇၾၢင်ႉဝႆႉပၼ်ပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၸွမ်းၶႃႈဢေႃႈ။ ၼႆႉ ပေႃးဢမ်ႇမႆႈၸႂ် တေဢမ်ႇလၢတ်ႈဝႆႉၼႆၼႃႇ။ လွင်ႈတၢင်းႁဝ်းမႆႈ လွင်ႈတၢင်းဢၼ်ဝႃႈမႆႈၸႂ် ဢၼ်ဝႃႈၼၼ်ႉ ပီႈၼွင်ႉၶဝ်ႁပ်ႉႁွင်းဢဝ် လီလီငၢမ်းငၢမ်း။ ပေႃးဝႃႈ ၵဝ်မႆႈၸႂ်သူ သူၵႂႃႇလႄႇတၢင်းလႂ်လႃႇ လုၵ်ႈဢွၼ်ႇၸိူဝ်းၼႆႉ သူ ယႃႇပေမႆႈၸႂ်ၸွမ်းႁဝ်း ဢၼ်ဝႃႈၼၼ်ႉ ယႃႇပေဝႃႈၼႆၼၼ်ႉၶႃႈ။ ယွၼ်ႉပိူဝ်ႈဝႃႈ ၶဝ်ႁၵ်ႉႁဝ်းလႄႈ ၶဝ်ၸင်ႇၵွႆႈမႆႈၸႂ်ႁဝ်း ပေႃႈမႄႈႁဝ်းၼၼ်ႉၼႃႇၼေႃႈ။ ယူႇဝႆႉတီႈလွႆသၵဵတ်းသေ ပႂ်ႉထွမ်ႇယူႇၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၵေႃႉၵူႈၵူၼ်း ဢၼ်တီႈတူၺ်းတင်းလၢႆလၢႆ ဢႅပ်ႉပလီႇၶေးသျိၼ်းၸွမ်းၼႆၼၼ်ႉၶႃႈၼေႃႈ။ ထွမ်ႇတူၺ်းထႅင်ႈၼိုင်ႈ ၽဵင်းၵႂၢမ်းလိူၼ်ႁႃႈၶႃႈ။ ယွတ်ႈမၢတ်ႈၽိုင်ႈ ၶွပ်ႈမၢၼ်ႇ လိူၼ်ႁႃႈ ယွတ်ႈယိင်းၼွင်ႉဢိူၺ်း၊ ယိင်းၸႂ်တေဢဝ်ၼမ်မႃး ႁႂ်ႈၸွင်ႇတေပၼ်ႁိူၼ်းလႄႈဝႃႈ ဢိူၺ်း ၸွင်ႇတေပၼ်ႁိူၼ်းလႄႈဝႃႈ။ တေႃႇယင်းတေႃႇယွတ်ႈ တေႃႇယင်းတေႃႇယွတ်ႈ ၸဵင်ႇသူၸဵင်ႇႁဝ်းၶႂ်ႈယၢပ်ႇၼႄ ၶႂ်ႈလႆႈပဵၼ်ႁဵင်ၸႂ်ယၢမ်းမိူဝ်ႈ မွၵ်ႇမွၵ်ႇမွၵ်ႇမီးလႅင်းၶွင် ဢွင်ႇလႄႈ လူႇယိင်းဢိူၺ်း ယိင်းဢိူၺ်း တူၼ်ၼၢဝ်ပီႈႁဝ်း တေပွႆႇႁၢႆၼႃႈသူ ၵုတ်ႉဢဝ်ယုၵ်ႉယွင်ႈၵႂႃႇ ၶွင်ပီႈၶွင်ႁဝ်း ႁႂ်ႈမႂ်ႇသုင်။ သဵင်ၸွမ်းၼွင်လႄႈသႅင် သဵင်ၸွမ်းၼွင်လႄႈသႅင် ဢွၼ်သူဢွၼ်ၼွင်ဢဝ်ဢွၵ်ႇၵၼ် ၶွင်လႄႈလူႇၸႂ်လႄႈယိင်းဢိူၺ်း ၸုမ်းႁဝ်းပီႈႁဝ်း တေပွႆႇႁၢႆၼႃႈသူ ဢဝ်ယုၵ်ႉယွင်ႈၵႂႃႇ ၶွင်ပီႈၶွင်ႁဝ်း ႁႂ်ႈမႂ်ႇသုင်။ ဢၢႆလႄႈၼႃႇ ယၢမ်းၸႂ်ၽိူဝ်ႇႁူႉၸၵ်းၵၼ် ႁူမ်ၸူမ်းႁပ်ႉတွၼ်ႈၵၼ်ၵႂႃႇ။ ဢိူၺ်း ႁုၼ်ႇႁုၼ်ႇၼႆႉ သၢဝ်ႁဝ်းဢိူၺ်း သႅင်ၵႂၢမ်းမွၼ်းမၢတ်ႈလိူၼ်ႁႃႈၼေႃႈ သႅင်ၵႂၢမ်းသဵင်ၽဵင်တၢၼ်း သႅင်ၵႂၢမ်းမွၼ်းမၢတ်ႈလိူၼ်ႁႃႈၼေႃႈ သႅင်ၵႂၢမ်းသဵင်ၽဵင်တၢၼ်း ယိင်းဢိူၺ်းမႃး။ မႃးၵိၼ်ၶဝ်ႈပုၼ်ႈႁေႃတွင်တူၼ်း ပီႈၸၢႆးမီးတၢင်းၸႂ်ဢွၼ်ႇ ၶႂ်ႈလဵင်ႉလုၵ်ႈသၢဝ်။ ဢေႃႈၶႃႈ မိူဝ်ႈၵႆႈယွၼ်ႉၵႂၢမ်းမႃးလိူၼ်ႁႃႈ ပိုတ်ႇပၼ်ႁႂ်ႈလႆႈယိၼ်းထွမ်ႇယဝ်ႉၼႆၶႃႈၼႃႈ။ ၶဝ်ႈမႃးၼႂ်းၶၢဝ်းမႆႈၸိူင်ႉၼင်ႇၼႆၼႆၶႃႈ။ ဢၼ်ႁဝ်းၵူႈၵေႃႉၵူႈၵူၼ်းလၢႆလၢႆၵေႃႉၵေႃႈ တေဢွၼ်ၵၼ်ၵႂႃႇႁႃဢွင်ႈတီႈၵတ်းယဵၼ်ၸႂ်ၼႆၼၼ်ႉၶႃႈ။ ၼင်ႇႁိုဝ်ပေႃးတေႁႃတီႈၵတ်းယဵၼ်ၼၼ်ႉၼႆၶႃႈ။ ၵူၺ်းၵႃႈ လွင်ႈတီႈၵတ်းယဵၼ် ၵူႈတီႈၵူႈတၢင်းၼၼ်ႉ ႁဝ်းလူဝ်ႇလႆႈၾၢင်ႉဝႆႉယူႇတႃႇသေႇ။ ၵႆၽေးၼႆၵေႃႈ လူဝ်ႇလႆႈဝႄႈၽေးၼႆၼၼ်ႉၶႃႈ။ ၾၢၵ်ႇၾၢင်ႉဝႆႉပၼ်ၵူႈၵေႃႉ လူလွမ်တူၺ်းထိုင်တူဝ်ၸဝ်ႈၵဝ်ႇ လူလွမ်တူၺ်းထိုင်ၵူၼ်းၵေႃႉဢၼ်ႁဝ်းၶႃႈႁၵ်ႉ လုၵ်ႈလၢင်းၼၢင်းမေးႁဝ်းၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ ႁႂ်ႈၵႆႁၢင်ႇ လွင်ႈၽေးၵူႈသမ်ႇသဵၼ်ႈပိူင်သေၵမ်းၼႆ ၾၢၵ်ႇၾၢင်ႉဝႆႉပၼ်ၵူႈၵေႃႉၶႃႈ။ ယဝ်ႉၵေႃႈ ယွၼ်းၾၢၵ်ႇတွၼ်ႈမိူဝ်းၸူးထိုင်ၼႆၶႃႈ ၵေႃႉဢၼ်ပဵၼ်ပေႃႈမႄႈပီႈၼွင်ႉၼႆၶႃႈ ဢၼ်ပဵၼ်ပေႃႈမႄႈပီႈၼွင်ႉ မႄႈၼုႁဝ်းၶႃႈ ယူႇတီႈတၢင်းၼႃးၼၢင်းဝႃႈ တွၼ်ႈၼႆႉဝႃႈ ၼႃးၵႃႈၼိူဝ် ၼႃးၵႃႈတႂ်ႈ ၼႃးၵႃႈၸၢၼ်း ၼႃးၵႃႈႁွင်ႇ လၢႆသဵဝ်ႈၵူႈတီႈၵူႈတၢင်းၼႆၶႃႈၼေႃႈ။ ပေႃးထွမ်ႇၼႆ ပေႃးဢမ်ႇလၢတ်ႈပႃး ႁႂ်ႈၶႆႈၸႂ်လမ်ဝႆႉၶႃႈၼႆႉ။ ပီႈၼွင်ႉႁႂ်ႈၼမ်ၼၼ်ႉၶႃႈလူးၼႆႉ ၶိူဝ်းႁဝ်းၶႃႈ ႁဝ်းႁႃးပီႈၼွင်ႉၼႆႉၵေႃႈၼႆၶႃႈၼေႃႈ ၶိူဝ်းယႂ်ႇၶိူဝ်းလူင် ၵူၼ်းၼမ်ၼၼ်ႉ ပီႈၼွင်ႉၼမ်ၼၼ်ႉၼႆၶႃႈ။ ၾၢၵ်ႇပၼ်ၵူႈၵေႃႉၵူႈၵူၼ်းၼၼ်ႉယဝ်ႉၶႃႈ ဢၼ်ထွမ်ႇယူႇ ပူႇၼႃႉၶိင်းဢဝ် ပီႈပီႈၼွင်ႉၼွင်ႉတင်းသဵင်ႈ ႁႂ်ႈယူႇလီၵိၼ်ဝၢၼ် ၵတ်းၸိုၼ်ႈယဵၼ်ၸႂ် ၵႃႉဢွင်ႇၶႆႈမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၼႆၶႃႈ။ မၢၵ်ႈမီးလီပဵၼ်ၵၼ် ၵူႈၵေႃႉၵူႈၵူၼ်းၼႆၼၼ်ႉၶႃႈ။ ၵူႈၵေႃႉၵူႈၵူၼ်းၼၼ်ႉ လီလိူဝ်တိူဝ်းလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ၸူဝ်ႈၵႃႈတေၽၢတ်ႇယၢၼ်ၵၼ်ၼႆႉ ၾၢၵ်ႇဝႆႉပၼ်ဝႃႈ လူလွမ်ပွတ်ႇႁဝ်းၶႃႈ ၸိူင်ႉႁိုဝ်ႁႂ်ႈမၼ်းႁၢင်ႇၵႆ PM 2.5 ၶႃႈ။ ၼိုင်ႈၵေႃႈ လူဝ်ႇလႆႈသျႅၵ်ႉၶႃႈၾုၼ်ႇ မိူဝ်ႈၽွင်းၶႃႈတေဢွၵ်ႇႁိူၼ်းၵႂႃႇၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမီးထႅင်ႈဝႃႈ ပိၵ်ႉပႅတ်ႈၽၵ်းတူႁူးလႅင်း ႁႂ်ႈမၼ်းၶႅမ်ႉလႅပ်ႈ ယႃႇပေပၼ်လူမ်းတၢင်းၼွၵ်ႈၶဝ်ႈမႃးၼႂ်းႁိူၼ်း။ ၵူၺ်းၵႃႈ လူဝ်ႇလႆႈပတ်းၽဵဝ်ႈႁိူၼ်းႁႂ်ႈမူတ်းသႂ် ယူႇသႅၼ်ႈသႂ် ယႃႇပေမီးၾုၼ်ႇမီးႁၢင်ၼၼ်ႉၶႃႈ။ ယဝ်ႉၵေႃႈ သႂ်ႇၽႃႈတူမ်းၶူႈၼင် ၽႃႈပိၵ်ႉၶူႈၼင် N95 ၼႆၶႃႈ။ ငိူင်ႉဝႄႈၵႂႃႇလဵၼ်ႈႁႅင်း တီႈၼႂ်းၵၢင်ပၢင်ႇ ဢၼ်မီးၾုၼ်ႇၵႂၼ်းၼမ်ၼႆၶႃႈဢေႃႈ။ ယဝ်ႉၵေႃႈ ယႃႇပေၽဝ်ၵူၺ်ႈ ယႃႇယုၵ်းယၵ်း မႆႉမႆႉမႆႉတွၵ်ႇ ၸဵမ်ၸိူဝ်းၼႆႉ ၵွပ်ႈပိူဝ်ႈဝႃႈ မၼ်းၸၢင်ႈပဵၼ်တုမ်ႉတိူဝ်ႉထိုင်ပွတ်ႇႁဝ်းၶႃႈလႆႈ။ ဢၼ်ၼႆႉၵေႃႈ ပဵၼ်ႁႃႈလွင်ႈငၢႆႈငၢႆႈ တီႈမႃးၾၢၵ်ႇၾၢင်ႉဝႆႉပၼ်ၼႆၶႃႈ။ ဢၼ်ၶႂ်ႈလၢတ်ႈမီးတင်းၼမ်ၶႃႈ ဢမ်ႇၶႂ်ႈၽၢတ်ႇၵေႃႈ တေလႆႈယၢၼ်ယဝ်ႉ ၽဵင်းၵႂၢမ်းဢၼ်ယွၼ်းမႃး လႄႈတင်း လၢႆဢၼ် တီႈပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၼၼ်ႉ တေယွၼ်းၵိုတ်းလိုဝ်ႈဝႆႉတီႈၼႆႈၵွၼ်ႇ ၼႆၼၼ်ႉၶႃႈ။ ယဝ်ႉၵေႃႈ ၾၢၵ်ႇဝႆႉပၼ် ၽဵင်းၵႂၢမ်းသွၼ်ႉၼမ်ႉၼႆၶႃႈ တႆးၼိူဝ် ၾၢၵ်ႇတွၼ်ႈထိုင်ပီႈၼွင်ႉၶဝ်သေ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵၢင်ႉယၢၼ်ၽိတ်းၶဵၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၶႃႈ ယိင်းမေႃၶၢဝ်ၼူၼ်း သုၽႃဝၼ်း ၶျိူဝ်းသႃလဝိၼ်း ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ် ယူႇတီႈႁူင်းပွႆႇသဵင်ၵဵင်းမႂ်ႇ ၽၢတ်ႇယၢၼ်ပီႈၼွင်ႉၶဝ် မိူဝ်းၵႂႃႇၵွၼ်ႇၶႃႈ။ ၸင်ႇၶိုၼ်းမႃးထူပ်းၸွမ်းၵၼ်ထႅင်ႈၶႃႈ။ မၼ်းမၼ်းၶႃႈ ၶွပ်ႈၸႂ်ၶႃႈ။ မိူင်းတႆးႁဝ်း သဝ်းလမ်းႁၢင်ႈလီ ထိုင်ယၢမ်းမိူဝ်ႈၵွၼ်ႇဝူၼ်ႉ သိုၵ်းတိဝ်ႇၶဝ်ပွႆႇသွၼ် รับฟังข่าวต้นชั่วโมง 11 นาฬิกา กับพฤทธิ์ แก้วพิบูลย์ครับ สมาชิกสภาผู้แทนราษฎร นำปัญหาความเดือดร้อนของประชาชนในพื้นที่ต่างๆ เข้าหารือในที่ประชุมสภาผู้แทนราษฎร อีกสักครู่กลับมาติดตามรายละเอียดครับ ข้าราชการคือพลังขับเคลื่อนประเทศ ภายใต้นโยบายรัฐบาลดิจิทัล พัฒนาบริการภาครัฐเพื่อประชาชนให้รวดเร็ว เข้าถึงง่าย และเป็นธรรม ด้วยปณิธาน ซื่อสัตย์ต่อหน้าที่ ยึดมั่นความดี มีจิตมุ่งบริการ สืบสานงานเพื่อปวงประชา ทุกภารกิจยึดมั่นหลักธรรมาภิบาล 1 เมษายน วันข้าราชการพลเรือน ร่วมทำงานด้วยหัวใจเพื่อประ